သႅင်တဵၼ်းဢွၼ်ၼမ်း သႅင်ၶမ်းၼႄတၢင်း ၸုမ်းသႅင်တဵၼ်း ဢဵၼ်းဢၢၼ်း သွင်ႇလေႃးၵႃႉ ဢဝ်ထမ်ႇမႃႉ ပဵၼ်လၵ်းၼမ်း ၸီႉၼႄၵူၼ်း ဢိၵ်ႇၽႃႇသႃႇလႄႈ ၾိင်ႈထုင်း ဢဝ်သေႃႇသူၼ်း ႁႂ်ႈမႂ်ႇမူၼ်း ပဵၼ်ၵူၼ်းလီ မီးဢွၵ်းဢေႃႈ။ မိူင်းတႆးႁၢင်ႈလီလၢင်းၶိူဝ်း ၼႂ်း DVD ၶႅပ်းၼႆႉ မီး 10 တွၼ်ႈဢေႃႈ။ ၼိုင်ႈ ပိုတ်ႇပွတ်းဝဵင်းလၢင်းၶိူဝ်း၊ သွင် ဝတ်ႉဝႃးၼႂ်းဝဵင်း၊ သၢမ် ၶူဝ်းၵိၼ်ၶူဝ်းၽၢၵ်ႇ ဢၼ်ဢွၵ်ႇတီႈလၢင်းၶိူဝ်း၊ သီႇ တွၼ်ႈသီႇဢိူင်ႇ ပွတ်းတႂ်ႈဝဵင်း၊ ႁႃႈ တွၼ်ႈသၢမ်ဢိူင်ႇ ပွတ်းၼိူဝ်ဝဵင်း၊ ႁူၵ်း တွၼ်ႈထမ်ႈသမ်ၶွမ်ဝၢၼ်ႈၵုၼ်၊ ၸဵတ်း တွၼ်ႈသၼ်လွႆလူင်ၵုင်းမၢဝ်း၊ ပႅတ်ႇ တွၼ်ႈၼမ်ႉတွၼ်၊ ၵဝ်ႈ တွၼ်ႈၵူတ်ႉၵိုၼ်းပိုၼ်းလၢင်းၶိူဝ်း လႄႈ 10 ၽဵင်းမိူင်းတႆးႁၢင်ႈလီလၢင်းၶိူဝ်း ၼႆၶႃႈဢေႃႈ။ ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ် တေလႆႈႁူႉၸႄႈႁၼ်ၸွတ်ႇ လွင်ႈဝဵင်းလၢင်းၶိူဝ်း ၼႂ်း DVD ၶႅပ်းၼႆႉ ၼႆၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ် သိုပ်ႇထွမ်ႇတူၺ်းၵႂႃႇသေၵမ်းၶႃႈ။ ႁၵ်ႉၵၼ်ႁဝ်းၶိုၼ်ႈယႂ်ႇ ႁွင်ႉၵၼ်ႁဝ်းပႄႉလႆႈၵၢၼ်လူင်။ မႂ်ႇသုင်ၶႃႈ။ ႁဝ်းၶႃႈ ပီႈၼွင်ႉလၢင်းၶိူဝ်း ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶဝ် ၵူႈၵေႃႉယူႇဢေႃႈ။ ၼုင်ႈၶူဝ်းလၢၵ်ႇလၢႆး ၸႂ်ႁဝ်းႁႂ်ႈပဵၼ်ၼိုင်ႈ တူင်ႉၼိုင်လႆႈၸိူဝ်ႉ ႁႂ်ႈၵိူင်းၸူးယိူင်းမၢႆလဵဝ်။ ၵမ်ႇပဵင်းလႆႈလူင်း ၵူင်းပၼ်ႇၼႂ်းၵႄႈဝူင်ႈလွႆ ဝဵင်းၼမ်ႉဢွႆႈ ဝဵင်းၼမ်ႉထၢၼ်ႇ ဝဵင်းယႃႈၶၼ်ဝၢၼ် မိူင်းႁိူင်းသႃႇသၼႃႇ ၵမ်ႇမထၢၼ်း ၸဝ်ႈမျၢတ်ႈၵူၼ်းမျၢတ်ႈ လႆႈသၢၼ်ပေႃႈမုၼ်ဢုၼ်ႇလဝ်ႈ ၼမ်ၵႂၢမ်းလီၵူၼ်းၸိုဝ်ႈသဵင်ယႂ်ႇ သၢႆထီႇသႅင် ၸရေႇ ၼႃႈလေႃႇ ၸိုဝ်ႈသဵင်လိုဝ်း လူင်မီးၵၢင်ဝဵင်း မူၺ်ႇတေႃႇယႂ်ႇႁၢင်ႈငၢမ်း ပွတ်းၸၢၼ်းမိူင်းတႆး ႁၢင်ႈလီလၢင်းၶိူဝ်း ၸႂ်ထိုင်တမ်တဵင် ၸႂ်ထိုင်လၢင်းၶိူဝ်း ၶုၵ်းၸႂ်လႆႈၸၢႆးထီႇသႅင် ၶုၵ်းၸႂ်လႆႈလၢင်းၶိူဝ်း ပႆႇယၢမ်ႈမိူဝ်း ႁႂ်ႈမိူဝ်းႁွတ်ႈၽႅဝ် ၸူမ်းသိူဝ်းႁပ်ႉတွၼ်ႈ သင်ယၢမ်ႈမိူဝ်း ပွၵ်ႈၶိုၼ်းမိူဝ်းဝႄႈဢႅဝ်ႇ ၸူမ်းသိူဝ်းပႂ်ႉတွၼ်ႈ ၸိူၼ်းၶႃႈ ပီႈၼွင်ႉတႆး ၸိူၼ်းမႃးလႄႈ မႃးလႄႈႁွတ်ႈလၢင်းၶိူဝ်း ၸိူၼ်းၶႃႈ ပီႈၼွင်ႉတႆး ၸိူၼ်းမႃးလႄႈ မႃးလႄႈႁွတ်ႈလၢင်းၶိူဝ်း။ တၢင်းၵိၼ်တႆးတႆးသိုဝ်ႉ တၢင်းတိုဝ်းတႆးတႆးသူင် ငိုၼ်းၶဝ်ႈထူင်တႆးဢမ်ႇဢွၵ်ႇ။ ၼမ်ၵႂၢမ်းလီၵူၼ်းၸူမ်းၵၼ်ထွမ်ႇ သၢႆထီႇ သိူဝ်းပႂ်ႉတွၼ်ႈ ၸိူၼ်းၶႃႈ ပီႈၼွင်ႉတႆး ၸိူၼ်းမႃးလႄႇ မႃးလႄႇႁွတ်ႈလၢင်းၶိူဝ်း ၸိူၼ်းၶႃႈ ပီႈၼွင်ႉတႆး ၸိူၼ်းမႃးလႄႇ မႃးဢႅဝ်ႇႁွတ်ႈလၢင်းၶိူဝ်း။ ပၢႆႉပၢႆး။ ၶႃႈ မိူဝ်းလႆႈလႄႈၶႃႈ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈထွမ်ႇတူၺ်းႁဝ်းၶဝ် ၵူႈၵေႃႉယူႇၶႃႈ။ မႂ်ႇသုင်ၶႃႈ။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵွၼ်းၶေႃ ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ မႂ်ႇသုင်ၶႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ ဝဵင်းလၢင်းၶိူဝ်း လႆႈဝႃႈပဵၼ်မိူင်းသႃႇသၼႃႇႁိူဝ်ႈႁိူင်းဝဵင်းၼိုင်ႈၶႃႈယဝ်ႉ။ မီးႁူင်းႁဵၼ်း ဝတ်ႉဢၼ်သွၼ်ပရိယတ်ႉတိႁႃႈဝတ်ႉ၊ ဝတ်ႉပိုတ်ႇသွၼ်ၵမ်ႇမထၢၼ်းမီးသွင်ဝတ်ႉ၊ ဝတ်ႉပိုတ်ႇသွၼ်ႁူင်းႁဵၼ်းပရႁိတၼိုင်ႈဝတ်ႉ၊ ႁူင်းႁဵၼ်းထမ်ႇမ တွၼ်ႈတႃႇသွၼ်လုၵ်ႈဢွၼ်ႇၵေႃႈမီးဢေႃႈ။ ဝတ်ႉဢၼ်သွၼ်ပရိယတ်ႉတိမီးႁႃႈဝတ်ႉ ပဵၼ်ဝတ်ႉႁူၺ်ႈသိမ်ႇ၊ ဝတ်ႉၵျွင်းလူင်၊ ဝတ်ႉပၢင်ဝွင်၊ ဝတ်ႉမႆႉဢုၼ်ႇလဝ်းလႄႈ ဝတ်ႉၼႃးၵူင်း ၼႆၶႃႈယဝ်ႉ။ ပေႃးလၢတ်ႈထိုင်လွင်ႈၵမ်ႇမထၢၼ်းၼႆၸိုင် ၵူၼ်းတႆးၵမ်ႈၼမ် တေဝူၼ်ႉၶွပ်ႈထိုင်တီႈလၢင်းၶိူဝ်း ယွၼ်ႉပိူဝ်ႈဝႃႈပဵၼ်ဢွင်ႈတီႈဢၼ်ပိုတ်ႇသွၼ်ၵမ်ႇမထၢၼ်း ဢွၼ်တၢင်းပိူၼ်ႈသုတ်း ၼႂ်းမိူင်းၸိုင်ႈတႆး ၸဵမ်မိူဝ်ႈပီ 1948 လႆႈမႃးယဝ်ႉ 68 ပီ ၼႂ်းပီ 2016 ၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးမီးဝႆႉတီႈဝတ်ႉၵမ်ႇမထၢၼ်း ဝဵင်းလၢင်းၶိူဝ်းၶႃႈ။ ဝတ်ႉၵမ်ႇမထၢၼ်းႁဝ်းၶႃႈၼႆႉ ၵေႃႇသၢင်ႈမႃးမိူဝ်ႈပီလႂ် ၸွႆႈမွၵ်ႇလၢတ်ႈၽွင်ႈၶႃႈ။ ဝတ်ႉၵမ်ႇမထၢၼ်း ဝဵင်းလၢင်းၶိူဝ်းၼႆႉ တင်ႈမႃး ပီၵေႃးၸႃႇ 1309 တူဝ် ပီလႆႈလွတ်ႈလႅဝ်း။ ပေႃးယဝ်ႉၵေႃႈ ၼႂ်းဝတ်ႉၵမ်ႇမထၢၼ်း ဝဵင်းလၢင်းၶိူဝ်းၼႆႉၼႆႉ တင်းမူတ်းတင်းသဵင်ႈ ၵျွင်းဢႃးထုၵ်ႈၼႆႉ မီးယူႇတႃႇ 50 လင်။ ယေႃးၵီႇဢၼ်မႃးၶဝ်ႈၼႂ်းပီၼႆႉ တင်းမူတ်းတင်းသဵင်ႈ ၼႂ်းၸုပ်ႈၼႆႉၼေႃႈ ဢၼ်တိုၵ်ႉမီးယူႇၼႆႉၼႆႉ တင်းသဵင်ႈမီးၵႂႃႇ 43 ၵေႃႉ မီးမွၵ်ႈၵၼ်ၼၼ်ႉ။ တီႈၵမ်ႇမထၢၼ်းၵေႃႈ ပီၼႆႉပဵၼ်ပီထီႉ 50 ဢႃႈၼေႃႈ။ မၼ်းၵမ်ႇမထၢၼ်းႁဝ်းၼႆႉ မၼ်းၽုၺ်ႇမႃးလႆႈပီ မႃးပွင်မႃးၼႆႉလႄႈ 68 ပီ တီႈမိူဝ်ႈပီပိူၼ်ႈလႆႈလွတ်ႈလႅဝ်းယေး ဢွၼ်တၢင်းလွတ်ႈလႅဝ်းယေး 2-3 လိူၼ်ၼႆႉၼႃႇ ႁဝ်းၼႆႉ မၼ်းတေၼႆဝႃႈ လွတ်ႈလႅဝ်းယေးၼႆႉ ပိူၼ်ႈလႆႈၶဝ်ႈၵတ်းၼႃႇ ပီလွတ်ႈလႅဝ်းၶဝ်ႈသဝ်ၶေႃၼၼ်ႉ 68 ပီဢႃႈ ၵမ်ႇမထၢၼ်း တိုၵ်ႉတႃႇၵၼ်ၼႆႉ သၵ်းတၢၼ်းၼႆႉ ၼီႈလႃႇၶၢမ်ႇတေမႃး 28 ၶူႈၼႆႉ ၸွင်ႇဝႃႈထိုင်မႃး ၵမ်းၼႆႉ မၼ်းလႆႈ 50 ပီၼႆႉ ၼီႈလႃႇၶၢမ်ႇၼႆႉ ပၢင်ၵုမ်လူင် ၼီႈလႃႇၶၢမ်ႇ မႁႃႇတတိထၢၼ်ႇ ၼီႈလႃႇၶၢမ်ႇၼႃႇ။ ပိုတ်ႇတိုၵ်းၵမ်ႇမထၢၼ်းၼႆႉ ႁႂ်ႈမၼ်းပႆႇႁဵတ်း ဢၼ်ပၢင်ၵုမ်ၵမ်းလဵဝ်ၶႃႈ။ ထိုင်မႃး 1328 ၼႆႉ ၸွင်ႇ မိူဝ်ႈတိုၵ်းပႆႇၼမ်လႆႈ ပိူၼ်ႈႁဵတ်း ၼီႈလႃႇၶၢမ်ႇၼၼ်ႉၼႃႇ ၵုမ်ၵၼ်ႁႂ်ႈဢဝ် ပုၵ်ႉၵူဝ်ႇဢၼ်ၼႆႉ ၽူႈယႂ်ႇသၢၼ်လူင်ၶုၼ်ထုၼ်း လၢတ်ႈၼႄၸီႉသင်ႇႁႂ်ႈ ၽႂ်ၵေႃႈပႆႇပေႃးႁူႉလွင်ႈၼႆႉၼႃႇၼေႃႈ။ ပႃးၼႆႉယူႇၵၼ်ၼႆႉ ပႃးၼႆႉတူၵ်းၵၼ်ၼႆႉ ပႃးၼႆႉၵျွၵ်ႉၵၼ်ၼႆႉၼႆ ႁႂ်ႈၼၼ်ႉလၢတ်ႈၵၼ်ၼႃႇ။ ပေႃးတိုၵ်းၼမ်မႃးၼႆ ၸင်ႇၵွႆႈၸူးၵၼ်မႃးႁႄႉၼႆ။ ဝတ်ႉၼႆႉၵေႃႈ လၢင်းၶိူဝ်း မိူင်းၼၢႆး မိူင်းပၼ်ႇ ဝၢၼ်ႈႁၢတ်ႇ ၼႆႉ သူပ်းႁူၺ်ႈၸိူဝ်းၼႆႉၵေႃႈ မႃးၸူးၵၼ်ၼႆႉၼႃႇ။ မၼ်းမီးသီႇႁႃႈမိူင်းမႃးတႄႉၼႆႉၼႃႇ။ ဢၼ်ၼႆႉၼႃႇၶႃႈၼႃႇ။ 27 ၶူႈၼႆႉ ၸဝ်ႈသႅၼ်လူင်မိူင်းၼွင်ႁဝ်း တေတိုၵ်းတၢႆႁဝ်း 28 ၶူႈၼႆႉ ၼွင်ႉၵႆႉတႄႉၼႆႉၼႃႇၶႃႈ မႃးၶိုၼ်းမႃးတီႈၼၼ်ႈၼႆႉ။ ၼႂ်းပီၼႆႉ တေမီးပွႆးၼီႈလႃႇၶၢမ်ႇ ထူၼ်ႈ 50 ပီ တီႈဝတ်ႉၵမ်ႇမထၢၼ်းႁဝ်းၶႃႈၼႆႉ။ ပွႆးၼီႈလႃႇၶၢမ်ႇၼႆႉ ပွင်ႇဝႃႈသင်ယဝ်ႉ ၵပ်းၵၢႆႇတင်းၵမ်ႇမထၢၼ်းႁဝ်းၶႃႈ ၸိူင်ႉႁိုဝ် ၸွႆႈသပ်းလႅင်းၼႄၽွင်ႈၶႃႈ။ ၵဵဝ်ႇလူၺ်ႈလွင်ႈ ပွႆးၼီႈလႃႇၶၢမ်ႇဢၼ်ၼၼ်ႉၼႆႉ ပဵၼ်ၶေႃႈဝေႃးႁႃႇရ ၸႂ်ႉမႃးတီႈမၢၼ်ႈၼေႃႈ။ ပိူဝ်ႈဢဝ်ၽၢႆႇတႆးႁဝ်းဝႃႈတႄႉ ပဵၼ်ပၢင်ၵုမ်လူင်၊ ပေႃး ပေႃးၽၢႆႇပႃႇလိဝႃႈတႄႉ မႁႃႇသၼ်ႇၼိပႃႇတၼႆႉ မၼ်းပႅၵ်ႇပိူင်ႈၵၼ်ၸိူင်ႉၼၼ်။ ပေႃးယဝ်ႉၵေႃႈ လွင်ႈၵဵဝ်ႇလူၺ်ႈလွင်ႈၵမ်ႇမထၢၼ်းလႄႈ တင်းပွႆးၺီႇလႃႇၶၢၼ်ႇၼႆႉ ဢၼ်တင်ႈတိုၵ်းၵမ်ႇမထၢၼ်းၼႆႉတႄႉ 68 ပွၵ်ႈ 68 ပီ။ ၵူၺ်းၵႃႈဝႃႈ မိူဝ်ႈတႄႇၸႃႉတင်ႈတိုၵ်းၼၼ်ႉၼႆႉ ပႆႇႁဵတ်းပဵၼ်ပၢင်ပွႆးၺီႇလႃႇၶၢၼ်ႇၵမ်းလဵဝ်။ ထိုင်မႃး 1328 ပီၼၼ်ႉၼႆႉ ဢၼ်လုၵ်ႉတၢင်းမိူင်းပၼ်ႇႁေ ၼမ်ႉသၢႆးႁေ မိူင်းၼၢႆးႁေၼႆႉ သၢမ်သီႇဝဵင်းႁေ မႃးႁူမ်ႈၵၼ်ႁေၼႆႉ ၸင်ႇၵွႆႈမႃးႁဵတ်းပဵၼ်ပၢင်ၵုမ်လူင်ၺီႇလႃႇၶၢၼ်ႇၼႆႉ ၼၼ်ႉလႆႈပဵၼ်ၸဝ်ႈၶူးၼေႇတြႃးႁဝ်း ၵမ်ႇမထၢၼ်ႇဢႃႇၸရိယႁဝ်းၸဝ်ႈ ဢဝ်မႃးၼင်ႈၵုမ်ၵၼ်ႁေ မူၼ်ႈတၢင်းလႆႈႁဵတ်းႁိမ်း ၵႃႈတီႈႁိမ်းတူၼ်ႈမႆႉႁႃႈယိူင်းၼႆႉၼၼ်ႉၼႃႇၼေႃႈ။ ဢၼ်ႁဵတ်းႁိမ်းၼႆႉ ထိုင်မႃးၼႂ်းပီၼႆႉလႆႈ 1377 ၼႆႉ ၼႂ်းပၢင်ၵုမ်လူင် မႁႃႇသၼ်ႇၼိပႃႇတ ၺီႇလႃႇၶၢၼ်ႇၼႆႉ ထိုင်မႃး 50 ပီ မီးၸိူင်ႉၼၼ်။ ဝၢႆးသေ ၸဝ်ႈတူၼ်ၶူးလူင်ၶဝ်ၸဝ်ႈ ၸဝ်ႈတူၼ်ၶူးလူင် ဢတိၵ်ႈၸႃႉ ၸဝ်ႈတူၼ်ၶူးလူင် ပၼ်ႇတိတ မိူင်းၼွင်လႄႈ ၶူးၵမ်ႇမထၢၼ်း ၶုၼ်ထုၼ်း ဢွၼ်ႁူဝ်ပိုတ်ႇၽုၺ်ႇ ဝတ်ႉၵမ်ႇမထၢၼ်း တင်ႈမၼ်ႈၼႂ်းမိူင်းတႆး လၢႆလၢႆတီႈယဝ်ႉ ထိုင်မႃးပီ 1966 ၸင်ႇၵေႃႇၸႃႉႁဵတ်းပွႆးလူင်းၵမ်ႇမထၢၼ်းလႄႈ ပၢင်ၵုမ်လူင်ၵမ်ႇမထၢၼ်းမႃးၼႆယူႇယဝ်ႉ။ ဢူးသြႃႇလူင်ၶုၼ်ထုၼ်းႁဝ်းၶႃႈၼႆႉ ၵပ်းၵၢႆႇလွင်ႈၵမ်ႇမထၢၼ်းၸိူင်ႉႁိုဝ်ၽွင်ႈ ၸွႆႈသပ်းလႅင်းပၼ်ၶႃႈ။ ၵဵဝ်ႇလူၺ်ႈလွင်ႈၵမ်ႇမထၢၼ်းၼႆႉၼႆ ဢူးသြႃႇလူင်ၶုၼ်ထုၼ်းၼႆႉပဵၼ် ပိူဝ်ႈဝႃႈလၢတ်ႈလွင်ႈၶိူဝ်းၵမ်ႇမထၢၼ်းၼႆၵေႃႈ တေလႆႈလၢတ်ႈပႃးလွင်ႈၶိူဝ်းဢူးသြႃႇၶုၼ်ထုၼ်းၼေႃႈ ဢဝ်ၵပ်းၵၢႆႇၵၼ်။ ဢူးသြႃႇၶုၼ်ထုၼ်းၼႆႉလႄႈ ၸႃႇတိလႄႈပဵၼ်ဝဵင်းလၢႆးၶႃႈ တီႈၵိူတ်ႇၼေႃႈ။ ပေႃးယဝ်ႉၼႆ မၼ်း ဢူးသြႃႇလူင်ႁဝ်းၼႆႉ ၵႂႃႇပဵၼ်ၽွင်းၶႂၼ်ႇ ၵႃႈတီႈဝဵင်းလွၵ်ႇၸွၵ်ႇႁေ ပေႃးဝၢႆးၼၼ်ႉၼေႃႈၼႆ ၶိုၼ်းႁဵတ်းသြႃႇၼေႇတြႃးႁေ မႃးၼေႇတြႃးတမ်ႈတီႈ ၼႂ်းၵျွင်းတေႃး ဝဵင်းလၢင်းၶိူဝ်း။ ပေႃးယဝ်ႉၼႆ ၸင်ႇႁႂ်ႈၶိုၼ်းၶၢႆႉလူင်းၵႂႃႇ ၵႃႈတီႈတၢင်းၽၢႆႇတၢင်းၸၢၼ်းၼႆ။ ယၢမ်းလဵဝ်ၼႆႉ ဢူးသြႃႇလူင်ၶုၼ်ထုၼ်းတႄႉ ဢမ်ႇမီးယဝ်ႉ လပ်ႉလွႆငိုၼ်းလွႆၶမ်းၵႂႃႇၼႆ။ ၵူၺ်းၵႃႈ တိုၵ်ႉၵမ်ႇမထၢၼ်း ၼႂ်းမိူင်းတႆးႁဝ်း တေႃႇထိုင်တၢင်းလႅၼ်လိၼ် မိူင်းယၢင်းလႅင် တင်းမိူင်းတႆး တိတ်းၸပ်းၵၼ်ၼႆႉ မီးၵႂႃႇ 33 တိုၵ်း။ ၵွပ်ႈၼၼ်လႄႈ သမ်ႉဝႃႈ ဢူးသြႃႇႁဝ်း မီးႁေတႃႉၼႆၵေႃႈ ဝႆႉပဵၼ်တီႈၶုၵ်းၸႂ်လႆႈ ၶႆႈၸႂ်ထူပ်းၸဝ်ႈႁေၼႆ ၸင်ႇႁႂ်ႈႁဵတ်းဝႆႉ ႁုၼ်ႇႁၢင်ႈပၼ်ႇမၼ်း ဢၼ်လႆႈႁၼ်ယၢမ်းလဵဝ်ၼႆႉ။ ဢဝ်ထိုင်မႃးၼႂ်းပီ 2016 ၼႆႉ မီး 50 ပီတဵမ်သေ ၸင်ႇလႆႈႁဵတ်းပီၵွၼ်းၶမ်း ႁွင်ႉဝႃႈ ပွႆးပီၵွၼ်းၶမ်း ၵမ်ႇမထၢၼ်းဝဵင်းလၢင်းၶိူဝ်းၼႆၶႃႈယဝ်ႉ။ ဝတ်ႉသွၼ်ၵမ်ႇမထၢၼ်းဝဵင်းလၢင်းၶိူဝ်း မီးသွင်တီႈၶႃႈဢေႃႈ။ ပဵၼ်တီႈဝၢၼ်ႈၼမ်ႉသၢႆး ႁွင်ႉဝႃႈ ၵမ်ႇမထၢၼ်းၼမ်ႉသၢႆးလႄႈ ၼႂ်းဝဵင်းလၢင်းၶိူဝ်း ႁွင်ႉဝႃႈ ၵမ်ႇမထၢၼ်းဝဵင်းလၢင်းၶိူဝ်းၼႆၶႃႈယဝ်ႉ။ ဝၢႆးသေမိူင်းတႆးလႆႈလွတ်ႈလႅဝ်းသဝ်းၶေႃတီႈဢိင်းၵလဵတ်ႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 1948 ၼၼ်ႉယဝ်ႉ တီႈလၢင်းၶိူဝ်းလႆႈသၢင်ႈဝတ်ႉဝႆႉဝတ်ႉၼိုင်ႈ တွၼ်ႈတႃႇပဵၼ်တီႈမၢႆတွင်းလွင်ႈလႆႈလွတ်ႈလႅဝ်းသဝ်းၶေႃ။ ဝတ်ႉၼၼ်ႉမီးၸိုဝ်ႈဝႃႈ ဝတ်ႉၵျွင်းတေႃႇ ဢၼ်မီးယူႇတီႈၼႃႈၵၢတ်ႇၵၢင်ဝဵင်းလၢင်းၶိူဝ်းၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးမီးဝႆႉတီႈဝတ်ႉၵျွင်းတေႃႇ ဢၼ်မီးဝႆႉၵၢင်ဝဵင်းလၢင်းၶိူဝ်း။ ၼႂ်းဝတ်ႉၵျွင်းတေႃႇၼႆႉ မီးဝႆႉဢၼ်ပိုၼ်းၵဝ်ႇၵႄႇၶိုၵ်ႉၶမ်ႈ မီးဝႆႉယူႇလၢႆလွင်ႈၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵႂႃႇသွပ်ႇထၢမ် ၽူႈႁူႉပိုၼ်းၼႂ်းဝဵင်းလၢင်းၶိူဝ်းႁဝ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸိုဝ်ႈဢူးလုင်းဝႃႈႁိုဝ်ၶႃႈ။ လုင်းသၢႆလႅင်း ယူႇလၢင်းၶိူဝ်း။ ဢေႃႈၶႃႈ။ ၼႂ်းလၢင်းၶိူဝ်းၼႆႉၼႆ ၸၢၼ်ႈပိုၼ်း ဢၼ်မီးၶိုၵ်ႉၶိုၵ်ႉၶမ်ႈၶမ်ႈၼႆႉၼႆ မီးသၢမ်တီႈၼႃႇ။ ၼိုင်ႈ ဢၼ်ၼၼ်ႉ ၵျွင်းတေႃႇၵၢင်ဝဵင်းလၢင်းၶိူဝ်း၊ သွင် ႁမ်ႉသိမ်ႇၵၢင်ဝဵင်းလၢင်းၶိူဝ်း၊ သၢမ် ႁမ်ႉပဵၼ်ဢၼ်တီႈႁဝ်း ယၢင်ႇၼႆ တီႈၵေႃႇသၢင်ႈ တႄႇတင်ႈဝဵင်းမႃး လၢင်းၶိူဝ်းၼႆႉ လႆႈ 50 ပီၼႆႉ တီႈမၢႆတွင်းမီးသၢမ်ဢၼ်ၼႃႇ။ ဢေႃႈၶႃႈ။ ၼႂ်းၵႃႈသၢမ်ဢၼ်ၼႆႉၼႆႉ ၵျွင်းတေႃႇၵၢင်ဝဵင်းလၢင်းၶိူဝ်းႁဝ်း ၵႃႈၼႆႉၼႆႉ ပူၵ်းတင်ႈမႃးမိူဝ်ႈပီၶရိတ်ႉ 1948 ၼႃႇ ၼၼ်ႉပဵၼ်ပူၵ်းမၢတ်ႈမၢႆဝႆႉပဵၼ်တီႈမၢႆတွင်းဝၼ်းလွတ်ႈလႅဝ်း ၵႃႈတီႈၶၢင် ၶျၢင်း ယၢင်း တႆး လႆႈလွတ်ႈလႅဝ်း တမ်ႈတီႈတႂ်ႈမိုဝ်း ပရိတိသျႃး ဢင်းၵိတ်ႉၶဝ်ၼႃႇ။ ဢေႃႈၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵႂႃႇဝႆႈၽြႃးမႁႃႇမုၼိ တီႈၼႂ်းဝတ်ႉၵျွင်းတေႃႇၶႃႈ ၵႂႃႇဢဝ်ၵုသူဝ်ႇၸွမ်းႁဝ်းၶႃႈ။ ၶႃႈ ၶႃႈ။ ၼႂ်းၼႆႉမီးဢီႈသင် ဢၼ်ၶိုၵ်ႉၶမ်ႈလမ်ႇလွင်ႈမၼ်း ၶႅၼ်းတေႃႈသလႅင်းၼႄပၼ်သေၵမ်းၶႃႈ။ ဢၼ်ၼႂ်းၵျွင်းတေႃႇၼႆႉ ဢၼ်ၶိုၵ်ႉဢၼ်ၶမ်ႈၼႆႉ ဢၼ်ၼႆႉပဵၼ်ၽြႃးလူင် ၵၢင်ဝဵင်း ဢၼ်ၼိမုၼ်းမႃး ၽိတ်ႈပၢင်းမႃး တမ်ႈတီႈဝဵင်းလိူဝ်ႇၼေႃႈ။ ဢၼ်ၼႆႉ ၽြႃး ဢၼ်ၼႂ်းၵၢင်ဝဵင်း ဢၼ်ၼႆႉႁွင်ႉၽြႃးတွင်း ၽြႃးတွင်းၼႆၵေႃႈႁွင်ႉ ပေႃးယဝ်ႉၵေႃႈ ပၢင်းမႃးၼႆႉတႄႉ ပႆႇပၢင်းမႃးၵႃႈတီႈ ၵႃႈၼႆႉၵမ်းလဵဝ် ဢဝ်ပၢင်းမႃးယင်ႉဝႆႉၵႃႈတီႈ တၢင်းၶဝ်ႈဝဵင်းမႃးတီႈမႆႉၺွင်ႇမူၼ်းၼႆႉ ပေႃးမိူဝ်ႈလႂ်သၢင်ႈ ၵျွင်းၼႆႉ ဝတ်ႉၼႆႉယဝ်ႉယဝ်ႉၼႆ ၸင်ႇၵွႆႈၶိုၼ်းၼိမုၼ်းမႃး ဢၼ်ၼႆႉ မႃးသဝ်း မႃးတီႈသဝ်းၵၼ်ၼႆႉၼႆႉ ပေႃးယဝ်ႉႁမ်ႉတီႈဢၼ် လီမႃးလီတွင်းၵၼ်ၼႆႉ တေပဵၼ်ၶိုၵ်ႉၶမ်ႈဢီႈသင်ၼႆ ၵမ်းၼႆႉ ဢွၼ်ၵၼ်မႃးၸွမ်းၶႃႈၼေႃႈ။ ၵၼ်ၼႆႉ မီးဢၼ်ၶိုၵ်ႉဢၼ်ၶမ်ႈ ဢၼ်တီႈလႆႈႁူႉလႆႈတွင်း ပဵၼ်လၵ်းထၢၼ်သၢၵ်ႈသေႇ ဢၼ်တီႈမၼ်ႈတီႈၵႅၼ်ႇတႄႉၼႆ ဢၼ်တႅမ်ႈဝႆႉပၢႆႉဝႆႉ တိတ်းတင်ႈမႃးမိူဝ်ႈလႂ်ၼႆၼႆႉ ပဵၼ်မိူဝ်ႈဝၼ်းလွတ်ႈလႅဝ်း လႆႈပုၵ်းမႃးၵျွင်းတေႃႇၼႆၼႆႉ လႆႈႁၼ်ၵၼ်ၼႆႉ ၼႆႉပဵၼ်တီႈမၢႆတီႈတွင်း ဢၼ်လၵ်းထၢၼ် ဢၼ်ၶိုင်ၶမ်ႈ။ ၼႂ်းဝဵင်းလၢင်းၶိူဝ်းႁဝ်းၶႃႈၼႆႉ ဝတ်ႉၵျွင်းတေႃႇ ပဵၼ်ဝတ်ႉၵဝ်ႇၵႄႇဝတ်ႉၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတွင်ႈထၢမ်ပိုၼ်း ဢၼ်ပဵၼ်မႃးၸိူင်ႉႁိုဝ်ၽွင်ႈ။ ဢေႃႈ ၸွႆႈမွၵ်ႇလၢတ်ႈၼႄၽွင်ႈၶႃႈ မီးဝႆႉၸိူင်ႉႁိုဝ်။ ဢေႃႈ ၼႂ်းၵျွင်းၼႆႉ ပဵၼ်ၵျွင်းၵဝ်ႇၵႄႇ ပဵၼ်ဝတ်ႉၵဝ်ႇၵႄႇလင်ၼိုင်ႈ။ ဢၼ်ၽူႈဢၼ်မႃးတင်ႈၼႆႉၵေႃႈပဵၼ် ၸိုဝ်ႈၸဝ်ႈလႆႈႁွင်ႉဝႃႈ တူႉဢႃးၼူဝ်း ပိူဝ်ႈၽၢႆႇပႃႇလိတႄႉ တူႉဢၼုရုတ်ႉထ မၼ်းၸဝ်ႈမႃးတႄႇတင်ႈၵျွင်းဢၼ်တႄႉ မိူဝ်ႈတၢင်းမႃးတႄႇဝႆႉတီႈပႃႇႁဵဝ်ႈႁေ ဝႃႈလုၵ်ႉၵႃႈတီႈပႃႇႁဵဝ်ႈၼႆႉ ၶိုၼ်းမႃးတႄႇ ၵႃႈတီႈၵျွင်းၼႆႉ မၼ်းၸဝ်ႈၼႆႉႁမ်ႉ မႃးတႄႇတိုၵ်းသွၼ်လိၵ်ႈ မိူဝ်ႈပီ 1292 ပိူဝ်ႈမၼ်းၸဝ်ႈမႃးတႄႇ တိုၵ်းလိၵ်ႈဢဝ်ၼႆၵေႃႈ မၼ်းၸဝ်ႈမႃးႁဵတ်းပၼ်ပၢင်ပွႆးၶူၼ်ႉၶႆႈတႅမ်ႈတွပ်ႇလိၵ်ႈ ၼႂ်းလၢင်းၶိူဝ်းၼႆႉပဵၼ် ပွၵ်ႈဢွၼ်တၢင်းသုတ်း ယဝ်ႉၵေႃႈ တီႈၼႂ်းမိူင်းတႆးပွတ်းၸၢၼ်းၼႆႉ လႆႈဝႃႈ ပၢင်ပွႆးၶူၼ်ႉၶႆႈတႅမ်ႈတွပ်ႇလိၵ်ႈ ၵႃႈတီႈၼႆႈၼႆႉ ပဵၼ်ဢၼ် ၶိုင်ယၢဝ်းႁႂ်ႈပိူၼ်ႈၼႆႉ ယင်းလုၵ်ႉဢွၼ်တၢင်း ပၢင်ပွႆးၶူၼ်ႉၶႆႈ ဝိၼေႇယႃႇ တီႈၼူၵ်ႉၵႁႃႉ ယွင်ႈႁူၺ်ႈ ဢွၼ်တၢင်းပီ မီးၸိူင်ႉၼၼ်။ သင်ႇၶႃႇၼႆႉ ယွမ်း 70-80 ပေႃးယႃႇႁၢၼ်းၼႆႉၼႃႇ ၸဝ်ႈသၢင်ႇပႆႇပႃး ၵၼ်ၼၼ်ႉၵႃႈပီၼႆႉ ထႅင်ႈၶႂ်ႈယူႇပၢၵ်ႇပၢၵ်ႇပၢႆၼေႃႈ လႆႈဝႃႈ တိုၵ်ႉလႆႈလူင်းၼေႃႈ။ ဢေႃႈ တီႈၼၼ်ႉၼႃႇ ပၢင်လူင်ပႆႇမီးၶႃႈၼေႃႈ ၼၼ်ႉၼေႃႈ ပႆႇမီး ၵၼ်ၼၼ်ႉၼႆႉ ၶိုၼ်းပိူၼ်ႈမူတ်းၶႃႈ။ ဢေႃႈ တႄႇဢွၼ်တၢင်းပၢင်လူင်ၶႃႈၼေႃႈ။ ဢူဝ်ႈ မၼ်းတႄႇတၢင်းယွင်ႇသူၺ်ႇ ဢႃႈ တၢင်းယွင်ႇသူၺ်ႇတင်းၵွၼ်ႇၶႃႈ။ ဢေႃႈ တႄႇတၢင်းယွင်ႇသူၺ်ႇၼႆႉ ဝႃႈၵိုၵ်းပိုၼ်းမိူင်းႁဝ်းၼေႃႈၼႆႉ။ မႆႉၺွင်ႇပေႃးထိ မီးဝႆႉပိုၼ်းမၼ်းၸိူင်ႉႁိုဝ် ၸွႆႈမွၵ်ႇလၢတ်ႈၼႄၽွင်ႈၶႃႈ။ မႆႉတူၼ်ႈပေႃးထိၶမ်းၼႆႉၼႆႉ လုၵ်ႉမႃးမိူဝ်ႈပီ 1951 ၼႆႉ ၼႂ်းပူႇႁဵင်ယူႇႁဝ်း ၶိုၼ်းဝႃႈ ပၢင်ပွႆးတၢင်ႇသင်ႇၶႃႇရတၼႃႇ ပွၵ်ႈၵမ်းထီႉႁူၵ်း တီႈတႃႈၵုင်ႈႁေၼႆႉ လႆႈၶူဝ်းတွၼ်ႈမႃး ၼႂ်းမိူင်းတႆးၼႆႉ လႆႈတႃႇသွင်တူၼ်ႈ ဢၼ်တီႈတႃႈပွတ်းၸၢၼ်းၼၼ်ႉတႄႉ လႆႈမႃးတႃႇ လၢင်းၶိူဝ်းၼႆႉတူၼ်ႈၼႆႉ မိူဝ်ႈၼၼ်ႉ လၢင်းၶိူဝ်းၼႆႉ တိုၵ်ႉပဵၼ်ဢိူင်ႇၼႆႉ ပႆႇပဵၼ်ဝဵင်း ၼႆႉဢဝ်မႃးၽုၵ်ႇဝႆႉၵႃႈၼၼ်ႉၼႆႉ ယဝ်ႉ တီႈလိၼ်ၼၼ်ႉတႄႉ ပဵၼ်လုင်းၵၢင်ႉၶိူင်ႇႁဝ်း ဝၢၼ်ႈၵွင်းသၢႆး လူႇဝႆႉတီႈလိၼ် မီးၸိူင်ႉၼၼ်ၼႃႇ ပိုၼ်းတႄႉၼႃႇ။ ၶႃႈ ၽၢႆႇပူႇသွမ်ႈ ၼႂ်းဝဵင်းလၢင်းၶိူဝ်းၶႃႈၼႆႉ လႆႈၸႂ်ႉတင်းၵူင်းႁဝ်းၶႃႈသေ ဢဝ်ၼမ်ႉၶိုၼ်ႈသူးၶႃႈဢေႃႈ။ ၵူင်းႁဝ်းၶႃႈၼႆႉ ဢဝ်ဢီႈသင်ႁဵတ်းဝႆႉၶႃႈၼေႃႈ။ ၵူင်းၼႆႉတႄႉ ၵမ်ႈၼမ်ၼမ်ၼႆႉ ဢဝ်မႆႉႁဵတ်းၼႃႇ။ ပေႃးယဝ်ႉ ၵူင်းၼႆႉၼႆႉ ပေႃးထိုင်ၶၢဝ်းယၢမ်းမၼ်း ပိူၼ်ႈၵႂႃႇၽၼ်းမႆႉၼႆႉ လႆႈၵႂႃႇၽၼ်းမႆႉမႃးႁေ ဢဝ်မႃးလၢမ်ၾႆး ပိူဝ်ႈမႃးလၢမ်ၾႆးလီလီဢေႃႈၼႆ ၵေႃႈမႆႈၸင်ႇၵွႆႈမႃးၽွမ်ႉၵၼ်ႁေၼႆ ၸၢၼ်ႈၶၢတ်ႈၵေႃႈၶၢတ်ႈၼႆ။ ယၢမ်းလဵဝ်တႄႉၵေႃႈ ၵွပ်ႈပိူဝ်ႈဝႃႈ ၵၢၼ်ပုၵ်ႇသွမ်ႈ ဢဝ်ၶိုၼ်ႈယႂ်ႇမႂ်ႇသုင်မႃးၼႆ ၵူင်းႁဝ်းၼၼ်ႉ လႆႈပၼ်ႇဝႆႉယူႇ 24 ၸူဝ်ႈမူင်း ပေႃးယဝ်ႉၵေႃႈ ၶိင်ႇႁိုဝ်ႉ ၶိင်ႇႁႅင်ႈ ၶိင်ႇမႆႈၼႆႉ ၵူင်းၼႆႉပဵၼ် တၢင်းၵမ်ႉတၢင်းၵႅမ် ၸွႆႈထႅမ်တႃႇ လဵင်ႉ ၼႂ်းၼႃးႁေ လႆႈမၢၵ်ႇၶဝ်ႈတဝ်ႈၼမ်ႉ ၼႂ်းလၢင်းၶိူဝ်း မီးၸိူင်ႉၼၼ်ၼႃႇ။ ဢွင်ႈတီႈၼႄပိုၼ်း ဢၼ်ၵဵဝ်ႇၵပ်းလွင်ႈၼႆႉ မီးဝႆႉထႅင်ႈ တီႈဝတ်ႉၵဵင်းတုင်ၼၼ်ႉၶႃႈဢေႃႈ။ တူၺ်းတီႈယွတ်ႈၵွင်းမူး ဢမ်ႇၼၼ် ႁွင်ႉဝႃႈ တီႈၵွင်းမူး တီႈဝတ်ႉၵဵင်းတုင်ၼၼ်ႉ တေလႆႈႁၼ်ဝႆႉသွင်ပၢၼ် ပၢၼ်ယွတ်ႈတႆး မိူဝ်ႈၵူႈပွၵ်ႈလႄႈ ပၢၼ်မၼ်းတလေး ၼႆၶႃႈယဝ်ႉ။ ပေႃးတူၺ်းတီႈယွတ်ႈၵွင်းမူး ဢမ်ႇၼၼ် တီႈၵွင်းမူးၼၼ်ႉ တေလႆႈႁၼ် ဝႃႈမၼ်းပဵၼ်ယွတ်ႈၵွင်းမူးတႆး တီႈၵွင်းမူးတႆး မိူၼ်ၵၼ်တင်းတီႈၵွင်းမူးၵၢတ်ႇၵူႇၼၼ်ႉ ဢမ်ႇပိူင်ႈၵၼ်ၶႃႈယဝ်ႉ။ မိူင်းတႆးႁၢင်ႈလီလၢင်းၶိူဝ်း တွၼ်ႈဝတ်ႉဝႃးၼႂ်းဝဵင်း သုတ်းၵႂႃႇတီႈၼႆႈယဝ်ႉၶႃႈ။ မႂ်ႇသုင်ၶႃႈ။ ပေႃးႁၵ်ႉမိူင်းတႆးတႄႉ ႁႂ်ႈဢွၼ်ၵၼ်ၽွမ်ႉ၊ ပေႃးႁၵ်ႉၶိူဝ်းတႆးတႄႉ ႁႂ်ႈဢွၼ်ၵၼ်ယွမ်းမႃႇၼႃႉ၊ ပေႃးၶႂ်ႈႁႂ်ႈတႆးၶိုၼ်ႈယႂ်ႇတႄႉ ႁႂ်ႈဢွၼ်ၵၼ်ၵျႃႉ။ မႂ်ႇသုင်ၶႃႈ။ ၼႂ်းမိူင်းတႆးၼႆႉ သၢၵ်ႈသေႇဢွၵ်ႇတီႈလၢင်းၶိူဝ်းၶႃႈဢေႃႈ။ မိူဝ်ႈလဵဝ် ယိင်းသႅင်ဢွင်ႇလႄႈ ၶႃႈႁဝ်းတေဢွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းတီႈပိူၼ်ႈႁုင်သၢၵ်ႈသေႇၶႃႈ။ မႂ်ႇသုင်ၶႃႈ။ ၵွၼ်ႇဢၼ်ၶႃႈယိပ်းယူႇမိူဝ်ႈလဵဝ်ၼႆႉ ပဵၼ်သၢၵ်ႈသေႇ ပေႃးၵူၼ်းၵိၼ်ပူႇတႄႉ တေႁူႉၸၵ်းယူႇၶႃႈ။ ၵွၼ်ႇဢၼ်တႃႇတေပဵၼ်ၵွၼ်ႇဢၼ်ၼႆႉ လုၵ်ႉမႃးတီႈမႆႉဢၼ်ၼႆႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈသွင်ၵေႃႉ တေၵႂႃႇထၢမ်တူၺ်းလၢႆးႁဵတ်းမၼ်းၶႃႈ။ ပေႃးႁဝ်းၽၵ်းယဝ်ႉ ႁဝ်းမႃးတူမ်ႈႁႂ်ႈၼႆ၊ ပေႃးယဝ်ႉ ႁဝ်းၼုၵ်ႈဢွၵ်ႇၼမ်ႉ၊ ပေႃးယဝ်ႉ တႃႇတေပဵၼ်ၶႅပ်းၼမ်ႉ လႆႈၶႃႁိုင်ႁိုင်ႁႂ်ႈၼႆ။ ၶႃႁိုင်ၵႃႈၶႃႈ။ လႆႈၶႃႁိုင်ၼႃႇ မွၵ်ႈၸူဝ်ႈ 2 မူင်းၼႆႉ 2 မူင်း 3 မူင်းၼႆႉ ၸင်ႇလႆႈပဵၼ်ၶႅပ်း။ ၼိုင်ႈဝၼ်းၼႆႉ ႁဵတ်းလႆႈလၢႆမေႃႈၶႃႈ။ ၼိုင်ႈဝၼ်းၼႆႉ ႁဵတ်းသွင်မေႃႈ သွင်မေႃႈ သၢမ်မေႃႈ ၼိုင်ႈဝၼ်းၼႆႉ။ တေႁဵတ်းလၢႆမူင်း ထိုင်လၢႆမူင်းၶႃႈၼႆႉ။ ပေႃးႁဝ်းလုၵ်ႉမႃးၵၢင်ၼႂ် 3 မူင်း တေႃႇထိုင်မွၵ်ႈ 4 မူင်းပုၼ်ႉ ၸင်ႇၵွႆႈလႆႈဢဝ်ႁဵင်းပဵၼ်ၶႅပ်း။ မႃးတေဢွၼ်လုၵ်ႈဢွၼ်ႇတူၺ်းတီႈႁဵတ်းၶႅပ်း။ ၼႆႉၶႃႈယဝ်ႉ တီႈဝႃႈသၢၵ်ႈသေႇဢၼ်ဝၢၼ်ၶႃႈၼႃႇ။ ၼႆႉဢဝ်လုၵ်ႈဢိူၺ်း ဢၼ်ႁဝ်းၵႂႃႇတူၺ်းတီႈဢၼ်ပိူၼ်ႈႁုင်မိူဝ်ႈၵႆႈႁေမႃးၼႆႉ ပိူၼ်ႈၵတ်းဢဝ်ၼႆ ႁဝ်းမႃးလေႃႇႁႂ်ႈၼႆ ပိူၼ်ႈလေႃႇႁႂ်ႈၼႆယဝ်ႉၼႆ ဝႆႉ 2 ဝၼ်း ႁႂ်ႈႁဝ်းၸႂ်ႈမႃးႁဵတ်းတႅင်ႈ ပိူၼ်ႈႁဵတ်းတႅင်ႈယဝ်ႉ ႁဝ်းလႆႈထႅင်ႈ 2 ဝၼ်း ႁဝ်းၵေႃႈလႆႈၵႂႃႇၶၢႆ။ ၼိုင်ႈမေႃႈၼႆႉ လႆႈၶၼ်ၼႆၶႃႈပႃႈ။ လႆႈၶၼ်ၼႆလုၵ်ႈဢိူၺ်း မၼ်းႁဵတ်းယၢပ်ႇၼႃႇ မၼ်းဢဝ်တႄႉလႆႈမွၵ်ႈၶိုင်ႈႁႂ်ႈၼႆ ပေႃးယဝ်ႉႁမ်ႉ ထႅင်ႈဝၼ်းၵေႃႈ ႁမ်ႉႁဵတ်းၼႆ ထႅင်ႈတၢပ်ႈ ထႅင်ႈတီႈႁႂ်ႈၼႆ မၼ်းပဵၼ် 2 ဝၼ်း မၼ်းႁဵတ်းယၢပ်ႇၼႃႇ။ ၼႆၼႆလုၵ်ႈဢိူၺ်း ပေႃးႁဝ်းထႅၵ်ႇဢဝ် ႁဝ်းလႆႈဝူၼ်ႇၼႆမႃး ပေႃးယဝ်ႉ ႁဝ်းလႆႈႁဵတ်းမတ်ႉယိင်ႈၸိတ်ႉႁေ ႁဝ်းၵႂႃႇၶၢႆ ပေႃးယဝ်ႉၼႆ ယိင်ႈၸွႆႉၼႆ မၼ်းလႆႈၵႂႃႇငိုၼ်း 3700။ ပေႃးႁဝ်းႁဵတ်းယိင်ႈဝၼ်းၼႆ ႁဝ်းတေလႆႈမွၵ်ႈႁႃႈႁူၵ်းၸဵတ်းၸွႆႉၼႆ ႁဵင်ပဵၼ်တႅင်ႈမႃးၸိူင်ႉၼႆ။ ပေႃးတူၺ်းပဵၼ်တႅင်ႈမိူၼ်တၢင်းၵိၼ်ဝႃႈၸိူင်ႉၼႆ ပိူၼ်ႈသိုဝ်ႉဢဝ်ၵႂႃႇႁဵတ်းသင်ၶႃႈၼႆပႃႈ။ ပိူၼ်ႈဢဝ်ဢူမ်လေႃးပူႇလုၵ်ႈ။ ဢေႃႈၶႃႈ။ ၸူမ်းၶႃႈ တီႈပၼ်တၢင်းဝႃႈၶႃႈ။ လုၵ်ႈၵေႃႈ ဢဝ်မိူဝ်းၵေႃႈ တႅင်ႈတႅင်ႈလႄႈ မိူဝ်းဢူမ်။ ယိၼ်းၸူမ်းယဝ်ႉၶႃႈ။ ၶႃႈလႆႈ ၶႃႈ ၶႃႈလႆႈသွင်တႅင်ႈဢေႃႈ။ ဢဝ်ဝႆႉလုၵ်ႈ။ ယွၼ်ႉႁဵတ်းဢွၵ်ႇယႃႈလႅင်လႄႈ ယႃႈလႅင်ႁွမ်ဢိူပ်ႇ တႃႇလုတ်ႇတႃႇဢူမ်ၼႆၶႃႈလႄႈ မိူင်းလၢင်းၶိူဝ်းလႆႈၸိုဝ်ႈၼိုင်ႈဝႃႈ မိူင်းယႃႈၶၼ်းဝၢၼ်ၼႆၶႃႈဢေႃႈ။ ယႃႈလႅင်ၼႆႉၵေႃႈ လႆႈၸိုဝ်ႈဝႃႈ လုင်းထုၼ်းမိၼ်းၼႆႉ ပဵၼ်ၵေႃႉဢဝ်မႃးဢွၼ်တၢင်းသုတ်းၼေႃႈ။ ၸႂ်ႈၶႃႈ မၼ်းလုင်းထုၼ်းမိၼ်းၼႆႉ လႆႈလူပပ်ႉမႃး ၵပ်းၵၢႆႇလူၺ်ႈလွင်ႈဢၼ်ယႃႈ မိူင်းပႃႇၵျီးၼီးယႃး ၵႃႈတီႈၸိုင်ႈဢမေႇရိၵၢၼ်ႇၶႃႈၼႃႇ မၼ်းလူပပ်ႉၸိူဝ်းၼႆႉၼမ်ၼမ်ယဝ်ႉၼႆ မၼ်းၶိုၼ်းမႃးႁဵတ်းၵၢၼ်တုတေႇတၼႃႉ ၵၢၼ်ၶူၼ်ႉၶႂႃႉႁေယဝ်ႉၼႆ ၶိုၼ်း တင်ႈမႃး ၼင်ႇႁိုဝ် ၵႃႈတီႈလၢင်းၶိူဝ်းၼႆႉ ၶၼ်ၶၢႆယႃႈသမ်ႉ ပေႃးတေယုၵ်ႉၶိုၼ်ႈမႃးၼႆ ဢဝ်မႃးၸိုဝ်ႉၵႃႈတီႈမိူင်းပႃႇၵျီးၼီးယႃး ႁႂ်ႈဢဝ်ၼႆႉမႃးၽုၵ်ႇမႃးၽင်ဝႆႉ လိၼ်မိူင်းပႃႇၵျီးၼီးယႃးလႄႈ တင်းလိၼ်မိူင်းလၢင်းၶိူဝ်းၼႆႉ လိၼ်မၼ်း ငဝ်ႈလိၼ်မၼ်းၼၼ်ႉ မၼ်းမိူၼ်ၵၼ်ၼႆလႄႈ မၼ်းငၢႆးငၢႆးၵၼ်ၼႆလႄႈ ၸင်ႇဝႃႈ ဢၼ်ယႃႈပႃႇၵျီးၼီးယႃးလၢင်းၶိူဝ်း ဢၼ်မႃးၽုၵ်ႇ ယႃႈပႃႇၵျီးၼီးယႃး မိူင်းပႃႇၵျီးၼီးယႃး မိူင်းဢမေႇရိၵၢၼ်ႇ ဢဝ်မႃးၽုၵ်ႇၵႃႈတီႈလၢင်းၶိူဝ်းၼႆႉ ၼႆၵေႃႈ မၼ်းၵေႃႈႁမ်ႉ ၶႅမ်ႉၵႂႃႇ ၼမ်ႉလုတ်ႇမၼ်းၵေႃႈသမ်ႉ ဢမ်ႇပွႆးပွႆးပိူင်ႈၵၼ်ၼင်ႇၵၼ်ၼႆ။ ၵွပ်ႈၼၼ်လႄႈ ဢၼ်ယႃႈဢွၵ်ႇၵႃႈတီႈလၢင်းၶိူဝ်းၼႆႉ တင်းယႃႈဢွၵ်ႇၵႃႈတီႈမိူင်းပႃႇၵျီးၼီးယႃး ဢမေႇရိၵၢၼ်ႇၼၼ်ႉၼႆႉ မၼ်းၶႂ်ႈငၢႆးငၢႆးၵၼ် ၶႂ်ႈမိူၼ်မိူၼ်ၵၼ်ၼႆ။ ၵွပ်ႈၼၼ်လႄႈ ၸိုဝ်ႈသဵင်ယႃႈလႅင်ၼၼ်ႉၼႆႉ ၸင်ႇလႆႈတူဝ်ႈၵႂႃႇတင်းလူၵ်ႈတင်းၵမ်ႇၽႃႇၶႃႈ။ ထူဝ်ႇလူင် ပေႃးဢဝ်ၵႂႃႇၶူဝ်ႈၼႆ ပဵၼ်တၢင်းၵိၼ်လဵၼ်ႈ ပၼ်ၽွၼ်းလီတႃႇတူဝ်ၶိင်းတႄႉၶႃႈဢေႃႈ။ ထူဝ်ႇၶူဝ်ႈ ဢမ်ႇၼၼ် ထူဝ်ႇလူင်ၶူဝ်ႈၵေႃႈ ဢွၵ်ႇတီႈလၢင်းၶိူဝ်းၶႃႈဢေႃႈ။ မႂ်ႇသုင်ၶႃႈ။ ထူဝ်ႇလႄႈၼမ်ႉၼူမ်း မီးၽွၼ်းလီမိူၼ်ၵၼ်ၶႃႈဢေႃႈ။ ၵိၼ်ယဝ်ႉ မၼ်းတေၵႂႃႇၸွႆႈထႅမ်လဵင်ႉလုၵ်ႈ ႁႂ်ႈၵႅၼ်ႇၶႅင်။ လုၵ်ႈဢွၼ်ႇၵႃႈလႆႈၵိၼ်ၼမ်ႉၼူမ်း ဢမ်ႇၼၼ် ၼမ်ႉၼူမ်းထူဝ်ႇ တေသုင်ယႂ်ႇ၊ ၵူၼ်းလူင်ၵိၼ် တေႁဵတ်းႁႂ်ႈလုၵ်ႈဢမ်ႇၶွပ်ႇဢမ်ႇမႃငၢႆႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးမီးယူႇတီႈၼႂ်းဝၢၼ်ႈတႃႈၶႃႈဢေႃႈ။ တေမႃး တေဢွၼ်ၵႂႃႇတူၺ်း ပိူၼ်ႈႁဵတ်းထူဝ်ႇၽူးၶႃႈဢေႃႈ။ ထူဝ်ႇၽူးၼႆႉ ဢဝ်ထူဝ်ႇသင်ႁဵတ်းၶႃႈ။ ထူဝ်ႇၽူးၼႆႉ ဢဝ်ထူဝ်ႇၼဝ်ႈႁဵတ်းၶႃႈ။ ထူဝ်ႇၼဝ်ႈၼႆႉ မီးလၢႆၸိူဝ်ႉၶႃႈ။ မၼ်းၵေႃႈတေမီးထူဝ်ႇၼဝ်ႈလူင်လႄႈ ထူဝ်ႇၼဝ်ႈဢွၼ်ႇ။ ၶၵ်ႉတွၼ်ႈမၼ်း မီးၸိူင်ႉႁိုဝ် တေႃႇပေႃးပဵၼ်ၶႅပ်းမႃးၶႃႈ။ ဢေႃႈၶႃႈ ထူဝ်ႇၼဝ်ႈၼႆႉ ႁဝ်းၵေႃႈ ပေႃးဝႃႈသိုဝ်ႉမႃးၵေႃႈ ႁဝ်းဢဝ်မႃးတၢၵ်ႇလႅတ်ႇႁေ ပေႃးဝႃႈမၼ်းၶွပ်ႇယဝ်ႉၵေႃႈ ႁဝ်းၵေႃႈလူၺ် ယဝ်ႉၵေႃႈ ႁဝ်းဢဝ်ဢၼ်လူၺ်ယဝ်ႉၼၼ်ႉ သမ်ႉၶိုၼ်းသုၵ်ႈ ယဝ်ႉၵေႃႈ သုၵ်ႈဝႆႉႁေ ၶိုၼ်းၼိုင်ႈ ယဝ်ႉၵေႃႈ ပေႃးယဝ်ႉၵေႃႈ ႁဝ်းသမ်ႉဢဝ်မႃႇ ယဝ်ႉၵေႃႈ ပေႃးဝႃႈမၼ်းၵႂ်ႈမႃးၵေႃႈ ႁဝ်းဢိတ်းႁႂ်ႈမၼ်းပဵၼ်ဢူၼ်မႃး၊ ပေႃးဝႃႈပဵၼ်ဢူၼ်မႃးၵေႃႈ ႁဝ်းၵေႃႈဢဝ်ၵႂႃႇထွင် ဢဝ်ၵႂႃႇႁုင်ၼႃႇ။ ဢၼ်ၼႆႉ ၼမ်ႉတီႈလူၺ်မိူဝ်ႈၵႆႈၼၼ်ႉ မႃးပဵၼ်ၸိူင်ႉၼႆၼေႃႈ။ ဢေႃႈ မႃးတူမ်ႈ။ ၸႂ်ႈၶႃႈ။ ဢေႃႈ ဢၼ်လူၺ်ဢွၵ်ႇမႃးတီႈမိူဝ်ႈၵႆႈ ဢဝ်မႃး ယဝ်ႉၵေႃႈ တေထွင် တေတူမ်ႈ၊ ပေႃးဝႃႈမၼ်းလိူတ်ႇယဝ်ႉၵေႃႈ ႁဝ်းၵေႃႈတၵ်းၵႂႃႇၸိူင်ႉၼႆလဵဝ်ၼႆႉၶႃႈ။ ပေႃးဝႃႈမၼ်းလိူတ်ႇ ပေႃးလုၵ်ႉတီႈၼႆႈ တေၵႂႃႇတီႈလႂ်ထႅင်ႈၼႆႉ။ ပေႃးဝႃႈဢၼ်ၼႆႉၼႃႇ ပေႃးဝႃႈထူဝ်ႇမၼ်းမဵၼ်ဢေႃႈၼႆ ႁဝ်းၵေႃႈထတ်းၼမ်ႉပွၵ်ႈဢိတ်းၼႃႇ၊ ထတ်းၼမ်ႉပွၵ်ႈဢိတ်းၼႆ ပေႃးၼမ်ႉမဵၼ်ဢေႃႈၵေႃႈ ႁမ်ႉတေဢဝ်ၵႂႃႇလေႃႇတီႈၼႂ်းထၢင်ႇ။ ပေႃးလုၵ်ႉတီႈၼႆႈ တေၵႂႃႇတီႈလႂ်ထႅင်ႈၼႆႉ။ ပေႃးဝႃႈဢၼ်ၼႆႉၼႃႇ ပေႃးဝႃႈထူဝ်ႇမၼ်းမဵၼ်ဢေႃႈၼႆ ႁဝ်းၵေႃႈထတ်းၼမ်ႉပွၵ်ႈဢိတ်းၼႃႇ၊ ထတ်းၼမ်ႉပွၵ်ႈဢိတ်းၼႆ ပေႃးၼမ်ႉမဵၼ်ဢေႃႈၵေႃႈ ႁမ်ႉတေဢဝ်ၵႂႃႇလေႃႇတီႈၼႂ်းထၢင်ႇ။ ဢၼ်ၼႆႉ ပဵၼ်ႁဵတ်းသင်ၼႆႉ မၼ်းၼႆႉ။ ဢေႃႈ ၼႆႉ တိုၵ်ႉၶဵင်ႈၽႅၼ်ဢေႃႈ ၼၼ်ႉမႄး မၼ်းတေငဝ်ႈၵမ်ႉႁႅဝ်ၵေႃႈ ႁမ်ႉမႄး ၶဵင်ႈၽႅၼ်ႁႅဝ်ၵေႃႈ တေသႂ်ႇမၢၵ်ႇႁိၼ်ထႅင်ႈၵမ်းၼႃႇ။ ဢေႃႈ ယဝ်ႉ ဢၼ်ၼႆႉယဝ်ႉၼႆၼေႃႈ။ ဢေႃႈ ဢၼ်ၼႆႉၵိၼ်လႆႈၼႃႇ။ ဢေႃႈ ၵိၼ်လႆႈၶႃႈ။ ပေႃးဢၼ်ၼၼ်ႉ ထႅတ်ႇ ပေႃးယဝ်ႉၵေႃႈ ထႅတ်ႇယဝ်ႉၵေႃႈ တႃႇလႆႈႁေႃႇလႅဝ်။ ဢေႃႈ တႄႉမၼ်းၸိူင်ႉၼင်ႇ ပေႃးပိူၼ်ႈၶၢႆၼႆႉ မၼ်းၶၢႆပဵၼ်ၸွႆႉဢႃႈ ပဵၼ်သင်။ ၵေႃႈဢၼ်ၼႆႉ မၼ်းလႆႈၶၢႆၵွၼ်ႇၼႆႉဢေႃႈ။ ဢေႃႈ။ ၵေႃႈဢၼ်ႁႅင်းလႆႈၶၢႆၸွႆႉၼႃႇ ဢၼ်ႁႅင်းၵေႃႈႁႅင်းလႆႈ ႁႅင်းၵေႃႈ။ သမ်ႉ 1 ဝၼ်းၼႆႉ ႁဵတ်းလၢႆလၢႆၸွႆႉၼႆ 1 ဝၼ်းၼႃႇ။ ပေႃးတေဢဝ်ၽၢႆးဝႃႈၼႃႇ ပေႃးဢၼ်လိပ်းၼႆႉၼႃႇ တေဢဵင်းယူႇမွၵ်ႈ 11 12 ၽၢႆးၼႆႉဢေႃႈ။ 1 ဝၼ်းၼႆႉ ႁဵတ်းလၢႆမူင်း တေႃႇထိုင်လၢႆမူင်းၶႃႈ။ ၵၢင်ၼႂ်ၼႆႉ တေလုၵ်ႉမွၵ်ႈ 2 မူင်း 3 မူင်း ပေႃးဝႆး ပေႃးၵၢင်ဝၼ်းမႃးၵေႃႈ မွၵ်ႈ 2 မူင်း 3 မူင်းၵေႃႈယဝ်ႉၶႃႈ။ ဢေႃႈၶႃႈ ႁဵတ်းယဝ်ႉသမ်ႉ လႆႈသူင်ႇတီႈလႂ် ၵႂႃႇၶၢႆတီႈလႂ်ၽွင်ႈၶႃႈ။ တီႈသူင်ႇမၼ်းတႄႉ ၶၢႆၼႂ်းၵႃႈလၢင်းၶိူဝ်းႁႄႉ တေဝႃႈ ပီႈၼွင်ႉပတ်းၼိူဝ်ၶဝ်ၵေႃႈသူင်ႇ ပတ်းတႂ်ႈၵေႃႈသူင်ႇ တေဝႃႈ တၢင်းမိူင်းၼၢႆးႁဝ်း တူၼ်ႈတီးၶဝ်ၸိူဝ်းၼႆႉၵေႃႈသူင်ႇဢဝ်။ ၶႃႈ ထူဝ်ႇၽူႈၼႆႉ ႁဵတ်းမႃး တေမိူဝ်ႈလႂ်ၶႃႈ။ ထူဝ်ႇၽူႈတႄႉ ႁဵတ်းမႃးႁိုင်ယဝ်ႉၶႃႈ တႄႇမိူဝ်ႈႁဝ်းယင်းပႆႇၵိူတ်ႇ တႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းပုၼ်ႉၶႃႈ တေႃႇထိုင်ယၢမ်းလဵဝ်ၼႆႉဢေႃႈ။ ႁဵတ်းယဝ်ႉသမ်ႉ ဢဝ်ၵႂႃႇသႂ်ႇတိုဝ်းၵိၼ်သင်လႆႈၽွင်ႈၶႃႈ။ ပေႃးဝႃႈႁဵတ်းယဝ်ႉၵေႃႈ ၵမ်ႈၽွင်ႈၵေႃႈ ပိူၼ်ႈဢဝ်ၵႂႃႇႁဵတ်းၽၵ်း ၵမ်ႈၽွင်ႈၵေႃႈ ဢဝ်ၶူဝ်းသိင်ႇၸိူဝ်းၼႆႉဢေႃႈ သမ်ႉတၢၵ်ႇႁႅင်ႈၵေႃႈလႆႈၶႃႈ။ 1 ဝၼ်းၼႆႉ လႆႈသႂ်ႇတိုဝ်းထူဝ်ႇလၢႆၶႂၢႆးၶႃႈ။ တေဢဵင်းႁူဝ်မွၵ်ႈ 11 12 ၶႂၢႆးၼႆႉဢေႃႈ။ မႃးလၢင်းၶိူဝ်း ယႃႇလိုမ်းမႃးၶဝ်ႈၵၢတ်ႇၶႃႈၼႃႈ။ ယိင်းသႅင်ဢွင်ႇ လႄႈ ယိင်းထူၺ်ႈၶမ်း တေဢွၼ်ႁဝ်းၶႃႈ ၵႂႃႇလႄႇၵႂႃႇသိုဝ်ႉၶွင် တီႈၼႂ်းၵၢတ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉပဵၼ်ဝၼ်းၵၢတ်ႇလၢင်းၶိူဝ်းၼႆၶႃႈ လႄႈၶႃႈႁဝ်း သွင်ပီႈၼွင်ႉ ယိင်းထူၺ်ႈၶမ်း လႄႈ ၼၢင်းယိင်းသႅင်ဢွင်ႇၶႃႈ တေဢွၼ်ပီႈၼွင်ႉႁဝ်းၶဝ် မႃးလႄႇၵၢတ်ႇၸွမ်းႁဝ်းၼႆၶႃႈဢေႃႈ။ မႃးၶႃႈ ပီႈၼွင်ႉႁဝ်းၶဝ်ၶႃႈ ဢွၼ်ၵၼ်လဵပ်ႈႁဵၼ်းတူၺ်းၵွၼ်ႇၶႃႈ။ ၶႃႈတေႁွင်ႉပီႈၼွင်ႉတႆးႁဝ်းၶဝ် မႃးလႄႇလၢၼ်ႉၶၢႆၶွင်ၸႂ်ႉၶူဝ်းတႆးႁဝ်းၶႃႈဢေႃႈ။ ဢၼ်ၼႆႉပဵၼ်ပဵတ်ႈ တီႈပိူၼ်ႈသႂ်ႇၶဝ်ႈ သႂ်ႇႁၢင်ႈႁၢင်ႈ ၵူႈမဵဝ်းမဵဝ်းၶႃႈ။ ဢၼ်ၼႆႉသမ်ႉပဵၼ်ၵွၵ်းပေႇ တီႈပိူၼ်ႈတူင်ၶဝ်ႈၶႃႈဢေႃႈ။ ဢၼ်ၼႆႉသမ်ႉပဵၼ်ပႅမ်ႇ တီႈပိူၼ်ႈၽၵ်းသႂ်ႇဢႅဝ် ၵႂႃႇသူၼ်ၵႂႃႇၼႃးၶႃႈဢေႃႈ။ ဢၼ်ၼႆႉသမ်ႉပိူၼ်ႈႁွင်ႉဝႃႈတႅပ်း ႁဵတ်းဢွၵ်ႇတီႈလၢင်းၶိူဝ်းၶႃႈ။ ၶႃႈ မႄႈပႃႈယူႇတီႈလႂ်ၶႃႈၼႆႉ။ ယူႇပုင်းထူၼ်ၶႃႈ။ ဢေႃႈၶႃႈ မႄႈပႃႈႁဝ်းမႃးၶၢႆသင်ၶႃႈ ဝၼ်းမိူဝ်ႈၼႆႉ။ ၶၢႆၶဝ်ႈၶႅပ်းၶႃႈ။ ဢေႃႈၶႃႈ ၶဝ်ႈၶႅပ်းၼႆႉ ႁဵတ်းႁင်းၵူၺ်း ဢွၵ်ႇႁင်းၵူၺ်းၶႃႈ။ ဢေႃႈ ဢွၵ်ႇႁင်းၵူၺ်းၶႃႈ။ ဢေႃႈၶႃႈ။ မၢင်ၵွၼ်ႇၼႆႉ ၶၢႆၸိူင်ႉႁိုဝ်ၶႃႈ။ မႃးၸွႆႈၵူၺ်းၶႃႈ ပီႈၼွင်ႉၶဝ်ၶႃႈ ၵႃႈၶၼ်ထုၵ်ႇတႄႉၶႃႈဢေႃႈ။ ဢၼ်ၵၼ်ၵႃႈလႄႇၸွမ်းႁဝ်းထႅင်ႈၶႃႈ။ မႂ်ႇသုင်ၶႃႈပီႈ။ မႂ်ႇသုင်ၶႃႈ။ ထူင်ၼႆႉ ႁၢင်ႈလီၸႃႉၶႃႈၼေႃႈ၊ ယဵပ်ႉၵူၺ်းၶႃႈႁႃႉ ၸိူင်ႉႁိုဝ်ၶႃႈ။ ဢေႃႈၶႃႈ ယဵပ်ႉၵူၺ်းၵူၺ်းၶႃႈ။ ဢေႃႈၶႃႈ ႁၢင်ႈလီတႄႉတႄႉၶႃႈဢေႃႈ။ ၼိုင်ႈႁူၺ်ႇၼႆႉ ၵၢၼ်ႁိုဝ်ၶႃႈ။ ၼိုင်ႈႁူၺ်ႇၼႆႉ လႆႈၶၢႆ 3500 ၶႃႈ။ မႃး ဢၼ်ၼွင်ႉႁဝ်း တေၶႂ်ႈလႆႈသင်။ ၶူဝ်းတႆးၼႃႈမိူင်း ဢၼ်ဝႃႈၼႆႉ ၸိူင်ႉႁိုဝ်ၶႃႈၼႆႉ။ ၶူဝ်းတႆးၼႃႈမိူင်းၶႃႈ။ ဢေႃႈ ပဵၼ်ၸိူင်ႉၼႆၶႃႈ။ ဢၼ်ဢၼ်ၼွင်ႉၶဝ် တေၶႂ်ႈလႆႈ ဢၼ်ယဵပ်ႉယဝ်ႉႁႃႉ ဢၼ်ပႆႇလႆႈယဵပ်ႉႁႃႉၼၼ်ႉၼေႃႈ မၼ်းၵေႃႈတေမီးလၢႆမဵဝ်း။ ဢၼ်ယဵပ်ႉယဝ်ႉၶႃႈၼေႃႈ။ ၶႃႈၼၼ်ႉ။ ႁႃး။ 5 ပီၶႃႈၼႃႇ။ ဢေႃႈ 3 ပီဢႃႈ 3 ပီၼႆႉ ဢမ်ႇၶၢႆၸွၵ်းဢႃႈ။ ၸွၵ်းၸွႆႉၼႃႇ။ ဢေႃႈ လီၵိၼ်။ ၶၢႆထၼဝ်ႈၼေႃႈ။ ထၼဝ်ႈ ထၼဝ်ႈႁဵတ်းၵူၺ်းဢႃႈ။ ထၼဝ်ႈၼႆႉ တၢင်းၵိၼ်တႆး။ ၵိၼ်တႆးဢႃႈၼႃႇ။ မီးႁိုဝ်ႁဝ်းႁႃၼႃႇၸဝ်ႈ။ ဢိူဝ်ႈၼေႃႈ။ ၸဝ်ႈၶႃႈၼႃႇ။ ဢၼ်ၼႆႉၵေႃႈ ၼမ်ႉဢွႆႈလေႃးထူဝ်ႇလိၼ်။ လဵဝ် မိူဝ်းၼႆႉၶႃႈၼႆႉ မိူဝ်းၵွၼ်ႇ လဵဝ်မိူဝ်းၼႆႉ။ ဢေႃႈ ၼႆႉၶၢႆသင်ၼႆႉ ၶဝ်ႈမုၼ်းၼႆႉ ႁႃး။ ဢေႃႈ ၶဝ်ႈမုၼ်းၵူၺ်ႈ ဝၢၼ်ယူႇၼေႃႈ။ ၼႆႉ ယႃႈလႅင်။ ၶၢႆသင်ၽွင်ႈၼႆႉ လုင်းၼႆႉ။ ၶၢႆသင်လၢႆလၢႆၼႆႉ။ ပေႃးဝႃႈပီႈၼွင်ႉႁဝ်းၶဝ် မႃးလႄႇႁွတ်ႈလၢင်းၶိူဝ်းၼႆၸိုင် ႁဝ်းၶႃႈမီးၼမ်ႉတဵင်း ၼမ်ႉဢုၼ်ႇ လႄႈ ၼမ်ႉႁူး ပႂ်ႉႁပ်ႉတွၼ်ႈယူႇၶႃႈဢေႃႈ။ ၶႂ်ႈၵတ်းယဵၼ်လီၼႆ ႁႂ်ႈလူင်းဢၢပ်ႇၼမ်ႉတဵင်း၊ ၶႂ်ႈမဝ်တူဝ်မဝ်ၸႂ်လီလႄႈ ၵမ်ႉထႅမ်ပၢႆးယူႇလီၼႆၸိုင် ႁႂ်ႈလႆႈဢၢပ်ႇၼမ်ႉဢုၼ်ႇ၊ ၶႂ်ႈၵတ်းယဵၼ်လီလႄႈ ႁူႉထိုင်သၽႃႇဝၼႆၸိုင် ႁႂ်ႈလႆႈဢၢပ်ႇၼမ်ႉႁူးၼႆၶႃႈဢေႃႈ။ ၵမ်းၼႆႉ ၶမ်းၸိုၼ်ႈလႄႈ ၶႃႈႁဝ်းတေဢွၼ်ပီႈၼွင်ႉႁဝ်းၶဝ် ၵႂႃႇတူၺ်းၼမ်ႉဢုၼ်ႇ တီႈဝၢၼ်ႈၼမ်ႉဢုၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ ဝဵင်းလၢင်းၶိူဝ်းႁဝ်းၶႃႈၼႆႉ ယင်းတိုၵ်ႉမီးပႃႇထိူၼ်ႇ တူၼ်ႈမႆႉၶဵဝ် ႁၢင်ႈလီၶိုၵ်ႉၶႅမ်ႉတႄႉတႄႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၶမ်းၸိုၼ်ႈ မူၺ်ၶမ်း တေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းၼမ်ႉၼွင်ဢုၼ်ႇႁဝ်းၶႃႈ။ ၼမ်ႉၼွင်ဢုၼ်ႇႁဝ်းၶႃႈၼႆႉ သင်ဝႃႈၵႆႉလႆႈမႃးဢၢပ်ႇပၼ်ၼႆၸိုင် တေထႅမ်ပၼ်ပၢႆးယူႇလီတႄႉတႄႉၶႃႈဢေႃႈ။ ႁဝ်းသွင်ၵေႃႉ တေဢွၼ်ၵႂႃႇတူၺ်းၼမ်ႉၼွင်ဢုၼ်ႇၶႃႈ။ မႃးၸွမ်းၶႃႈ။ ၼမ်ႉၼွင်ဢုၼ်ႇ ဢၼ်ဝႃႈၼၼ်ႉ မီးယူႇတၢင်းလင်ႁဝ်းၶႃႈသွင်ၵေႃႉၼႆႉၶႃႈ။ မီးဝႆႉတီႈဝၢၼ်ႈၼမ်ႉဢုၼ်ႇ ဢိူင်ႇဝၢၼ်ႈတႃႈ ဝဵင်းလၢင်းၶိူဝ်းၶဝ်။ ၼမ်ႉၼွင်ဢုၼ်ႇႁဝ်းၶႃႈၼႆႉ တႃႇပီႈၼွင်ႉၶဝ်မႃးဢၢပ်ႇ ႁဵတ်းဝႆႉပၼ်သၢမ်တိုၵ်ႉၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဵတ်းႁိုဝ် မႄႈထဝ်ႈၶဝ်မႃးဢၢပ်ႇၼမ်ႉၼွင်ဢုၼ်ႇႁဝ်းၶႃႈၼႃႇ။ ဢၼ်ၶႂ်ႈဢၢပ်ႇၼၼ်ႉ မၼ်းၶိုၼ်ႈၶိုၼ်ႈမူၺ်မူၺ်ႁႃႉ၊ ၼၼ်ႉလႄႈ ၶိုၼ်ႈၶိုၼ်ႈမူၺ်မူၺ်ႁၢႆ ႁႂ်ႈယူႇလီၵိၼ်ဝၢၼ်။ မႄႈထဝ်ႈၶဝ် ၵႆႉလႆႈမႃးဢၢပ်ႇပၼ်ယူႇၶႃႈ။ ဢၢပ်ႇဢႃႈ ပီပွၵ်ႈပွၵ်ႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင် မႄႈထဝ်ႈၶဝ် လုၵ်ႉတၢင်းလႂ်မႃးၶႃႈၼႆႉ။ လုၵ်ႉၼႃးၵူင်းမႃးၶႃႈ။ ဢေႃႈ ၵႆၵႄႈၶႃႈၼေႃႈ။ ၵႆၵႄႈ။ လုၵ်ႉမႃးတႄႇမိူဝ်ႈၶိင်ႇလႂ်ၶႃႈလႃႇ။ ႁဝ်းလုၵ်ႉမႃး 7 မူင်း။ ဢေႃႈ။ ယိၼ်းၸူမ်းၶွပ်ႈၸႂ် ၽူႈထွမ်ႇတူၺ်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ၊ မႃးႁူပ်ႉထူပ်း ၶႃႈႁဝ်း ယိင်းသႅင်ၶမ်းၼိူင်းၶႃႈ။ မိူင်းတႆးႁၢင်ႈလီလၢင်းၶိူဝ်း ၼႂ်းတွၼ်ႈၼႆႉ ၶႃႈႁဝ်းတေဢွၼ်ပီႈၼွင်ႉ ၽူႈထွမ်ႇတူၺ်းႁဝ်းၶဝ် ၵႂႃႇႁူႉသေႁၼ်သွတ်ႇ ၼႂ်းသီႇဢိူင်ႇပွတ်းတႂ်ႈၼႆၶႃႈဢေႃႈ။ ၸုင်ႇလိၼ်ပွတ်းတႂ်ႈဝဵင်း တေမီးသီႇဢိူင်ႇ၊ ဢိူင်ႇဝၢၼ်ႈတဵင်း၊ ဢိူင်ႇဝၢၼ်ႈႁၢတ်ႇ၊ ဢိူင်ႇမႆႉဢုၼ်ႇလဝ်း လႄႈ ဢိူင်ႇၼႃးၵူင်း၊ ႁူမ်ႈတုမ်ဝၢၼ်ႈ တေမီး 36 ၼႆၶႃႈဢေႃႈ။ ၼႂ်းတူင်ႇဝဵင်းၸႄႈတွၼ်ႈလၢင်းၶိူဝ်း တေမီးထၢတ်ႈလူင်ထၢတ်ႈမျၢတ်ႈသွင်တီႈ ဢၼ်ႁွင်ႉၸွမ်းမၢၼ်ႈဝႃႈ မူၺ်ႇတေႃႇ။ ပွတ်းၼိူဝ်ဝဵင်း တေမီးဢိူင်ႇဝၢၼ်ႈၸိတ်ႇ ဢၼ်ႁွင်ႉဝႃႈ ထၢတ်ႈလူင်ၼမ်ႉၽၵ်းၵႃ ၼွင်ႉမူၺ်ၶမ်းႁဝ်းၶႃႈ တေဢွၼ်ၵႂႃႇႁဵၼ်းႁူႉသွပ်ႇထၢမ်တူၺ်းတီႈၼၼ်ႈၶႃႈဢေႃႈ။ ၼႂ်းဝဵင်းလၢင်းၶိူဝ်းႁဝ်းၶႃႈၼႆႉ ဝတ်ႉမူၺ်ႇတေႃႇ မီးဝႆႉယူႇသွင်တီႈ ပဵၼ်မူၺ်ႇတေႃႇၵုၼ်တဵင်း လႄႈ မူၺ်ႇတေႃႇဝၢၼ်ႈၸိတ်ႇၶႃႈဢေႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်မူၺ်ႇတေႃႇဝၢၼ်ႈၸိတ်ႇၶႃႈယဝ်ႉ။ မူၺ်ႇတေႃႇဝၢၼ်ႈၸိတ်ႇၼႆႉ ပိုၼ်းမၼ်းပဵၼ်မႃးၸိူင်ႉႁိုဝ် ၶႅၼ်းတေႃႈ ၸဝ်ႈပူႇႁဝ်း လၢတ်ႈၼႄၽွင်ႈၶႃႈ။ ၵူႈပွၵ်ႈၼႆႉ မၼ်းပဵၼ်လိၼ်ၼႃးႁေယဝ်ႉလႄႈ တၵႃႇႁဝ်းမႃးထႆၼႃး ႁဝ်းမႃးႁၼ်တဝ်ႇၶမ်း မႃးႁၼ်တဝ်ႇၽုတ်းဢွၵ်ႇႁေယဝ်ႉလႄႈ တၵႃႇၵူႈပွၵ်ႈ ပွၵ်ႈႁဝ်းဢွၼ်ၵၼ်ပိဝ်ႉသု ႁဵတ်းၵျွင်းႁေ ႁဵတ်းၵွင်းမူး ႁဵတ်းမူၺ်ႇတေႃႇႁဝ်း လူႇဝႆႉၸိူင်ႉၼႆ။ ဝၢႆးၼႆႉမႃး ပၢၼ်ၵွင်ႇသီႇႁဝ်း တပ်ႉမၢၼ်ႈမႃးယူႇႁိမ်းႁွမ်းၼႆႉသေယဝ်ႉလႄႈ တႆးႁဝ်းမႃးဝႅတ်ႉယိုဝ်း မႃး ၵွင်းမူးသူၼႆႉ ဢမ်ႇတိူဝ်ႉလႃးလႃး ၵႂႃႇတိူဝ်ႉမႆႉႁုင်းတၢင်းဢွၵ်ႇပုၼ်ႉၼႃႇ။ ၶဝ်ႈတွင်ႈၼႆႉလႄႈ ၶဝ်ႈ ၶဝ်ႈၵႂႃႇၵေႃႈလႆႈ ၶဝ်ႈၵႂႃႇပၢတ်ႈလႄႈၼႆႉ ၶဝ်ႈၵႂႃႇၼႂ်းၼၼ်ႉၵေႃႈလႆႈ။ တဝ်ႇၶမ်းၼႆႉ ပဵၼ်ဢၼ်ၼႆႉယဝ်ႉ ပေႃးဝႃႈပိၵ်ႉပႅတ်ႈႁူးၼၼ်ႉ ႁူးတဝ်ႇၶမ်း ပေႃးပိၵ်ႉဢဝ်ၼႆ ၵႂႃႇတႅၵ်ႇပႅတ်ႈတၢင်းဢွၵ်ႇပုၼ်ႉၼႆႉၼႆႉ။ ဢေႃႈ ပေႃးပိၵ်ႉႁူးၼၼ်ႉလႆႈၼႃႇ ႁၢမ်ႈႁတ်းပိၵ်ႉလႃးလႃး။ ဢေႃႈ ၼၼ်ႉတႄႉ ပိူၼ်ႈႁဵတ်းဢၼ်တူႉဝႆႉၵႂႃႇၼေႃႈ။ ဢေႃႈ တူဝ်တႄႉၼႆႉၵေႃႈ မၼ်းမီးၼႂ်းလိၼ် ဢေႃႈ မၼ်းၵႂႃႇၵႂႃႇမႃးမႃးႁႂ်ႈၼႆ။ ၼႆႉတူဝ်တဝ်ႇၶမ်းတႄႉ ဢၼ်ႁူးလႆႈၸၢၵ်ႇသၢင်ႇသီႈၼၼ်ႉ ႁူးမီးသၢင်ႇသီႈၼၼ်ႉ ၶႃႈ ႁူးမီးသၢင်ႇသီႈ ပေႃးပိၵ်ႉႁူးၼၼ်ႉ မၼ်းလႆၼႆ ဢေႃႈ မၼ်းၵႂႃႇတႅၵ်ႇပႅတ်ႈတၢင်းဢွၵ်ႇၼႆႉ ဢေႃႈ မၼ်းၵၢၼ်ၵႂႃႇၵၢၼ်မီးၼႂ်းၼၼ်ႉၵႂႃႇၼေႃႈ ထၢတ်ႈတေႃႇၼၼ်ႉလႄႈ ဢေႃႈ ထၢတ်ႈတေႃႇတဝ်ႇၶမ်း မူၺ်ႇတေႃႇၼမ်ႉႁူးၽၵ်းၵႃဝၢၼ်ႈမႆႈၼႆႉၼႃႇ ၸိုဝ်ႈ မၼ်းတႄႉ မူၺ်ႇတေႃႇၼမ်ႉႁူးၽၵ်းၵႃဝၢၼ်ႈမႆႈ။ ယိၼ်းၸူမ်းတႄႉတႄႉၶႃႈ ၸဝ်ႈၽူႈၶႃႈ။ တူဝ်သႂ်ႇၵတ်းယဵၼ်ၶျၢမ်းသႃႇသေၵမ်း တၵႃႇၶဝ်တင်းသဵင်ႈၼႆႉ။ ထၢတ်ႈလူင်ပွတ်းတႂ်ႈဝဵင်း တေမီးတီႈဝၢၼ်ႈတဵင်း ဢၼ်ႁွင်ႉဝႃႈ ထၢတ်ႈလူင်ၵုၼ်တဵင်း။ ထၢတ်ႈလူင်ၵုၼ်တဵင်းၼႆႉ ယွၼ်ႉပိူဝ်ႈထွပ်ႇမျၢတ်ႈၼႃႇလႄႈ ၸဝ်ႈၾႃႉႁဝ်းၶႃႈသၢမ်မိူင်း လႆႈမႃးၵေႃႇသၢင်ႈႁူင်းၽြႃးဝႆႉ ၼႂ်းၼႃႈတၢင်းသိုဝ်ႈတေႃႇမိူင်းၽႂ်မၼ်းယူႇဢေႃႈ။ မႂ်ႇသုင်ၶႃႈ ယၢမ်းလဵဝ်ႁဝ်းၶႃႈ မႃးမီးတီႈမူၺ်ႇတေႃႇၵုၼ်တဵင်း ၶႂ်ႈႁူႉလွင်ႈပိုၼ်းၵႅပ်ႈမူၺ်ႇတေႃႇၵုၼ်တဵင်းလႄႈ ပေႃႈလုင်းၶဝ် ၶႅၼ်းတေႃႈသပ်းလႅင်းၼႄဢိတ်းၼိုင်ႈၶႃႈ။ ၵူႈပွၵ်ႈတႄႉ မၼ်းၼမ်ႉတဵင်းၼႆႉ မၼ်းတေလူင်းသွင်ၽၢႆႇ သွင်ပႃႈတၢင်းၼႃႇၼႃႇ။ ဢၼ်ၼၼ်ႉၵေႃႈ လူင်းၼႂ်း ၵႃႈၼႂ်းတႄႉပဵၼ်ၵုၼ် ၸင်ႇဝႃႈႁွႆႈမူၺ်ႇတေႃႇၵုၼ်တဵင်းၼႃႇၼႃႇ။ လွင်ႈပၢင်တၢႆးၽိူၵ်ႇၼႆႉ မႃးယူႇတႂ်ႈမၼ်း ၽိူဝ်ႇထိုင်ႁဵတ်းၼၼ်ၼႆႉ ၶုၼ်သိၵျၢမ်း ႁဵတ်းပဵၼ်မူးသိူဝ်းလူင်းမႃးၼႃႇ။ မိူဝ်ႈႁဵတ်းမူးသိူဝ်းလူင်းမႃးၼႆႉ မႃးၸၢမ်းၼၼ်ႉၼႃႇၼေႃႈ။ ၼႆႉ မႃးယွၼ်းလူႇၶၢမ်ႇ ဢၼ်ပၢင်တၢႆးၽိူၵ်ႇၼႆဝႃႇ။ လႆႈဢေႃႈၼႆဝႃႇ ဢမ်ႇပဵၼ်သင်ၼႆဝႃႇ။ ပေႃးလႆႈဢေႃႈၼႆၵေႃႈ မူးသိူဝ်းၵေႃႈ ၵေႃႇၾႆးဝႆႉၵမ်းမၼ်း ၵေႃႇၾႆးလုၵ်ႉလုၵ်ႉႁႂ်ႈၼႃႇ။ ပေႃးၵေႃႇၾႆးဝႆႉယဝ်ႉၼႆ လွင်ႈပၢင်တၢႆးၼႆႉ ၵူဝ်ဝႃႈ မီးမတ်ႉမီးမဵၼ်းယူႇၸွမ်းတူဝ် ႁႂ်ႈလႆႈတၢႆၵေႃႉလဵဝ်ၼႆလႄႈ ဢၼ်ႁၢင်ႈၼႆႉၼႃႇ မိူၼ်ၸိူင်ႉဝႃႈ သၢႆႇၶူၼ်ၼၼ်ႉၼႃႇၼေႃႈ သၢႆႇပႅတ်ႈဢၼ်မူင်ႈမႅင်းဢၼ်မီးယူႇၸွမ်းတူဝ်ၸဝ်ႈႁဝ်းၼႆႉ သၢႆႇၶူၼ်ပႅတ်ႈ။ ပေႃးဝႃႈသၢႆႇၶူၼ်ပႅတ်ႈယဝ်ႉၼႆၵေႃႈ မႅၼ်ႈၶဝ်ႈၼႂ်းမုၵ်ႉၾႆးၼၼ်ႉၼႃႇ။ သိၵျႃးၵေႃႈ လူင်းမႃးႁဵတ်းပၼ်ၵွင်းမူး ဢၼ်ႁဵတ်းၵွင်းမူးသၢႆး ပႆႇၸႂ်ႈၵွင်းမူးဢၼ်ၼႆႉ။ ၵွင်းမူးလူင် မူၺ်ႇတေႃႇၵုၼ်တဵင်းႁဝ်းၶႃႈၼႆႉ ပၢၼ်သိုပ်ႇပၢၼ် ၵဵဝ်ႇၵပ်းၸဝ်ႈၾႃႉႁဝ်းမႃးၸိူင်ႉႁိုဝ်ၽွင်ႈၶႃႈ။ ဢေႃႈ မၼ်းၵဵဝ်ႇၵပ်းၸိူင်ႉႁိုဝ်ၼႆ ၸင်ႇဝႃႈ ၶိူဝ်းတႆးႁဝ်းၵေႃႈ မီးၸဝ်ႈၾႃႉ မီးႁုၼ်ႁေႃၶမ်းမၼ်းၼႃႇ ၵူႈပွၵ်ႈၶႃႈၼႃႇ ပၢၼ်သိုပ်ႇပၢၼ်ၼႆ ၸင်ႇၶဝ်ႁဝ်းမႃးတႄႇတင်ႈဝႆႉ မိူၼ်ၸိူင်ႉဝႃႈ ၼႃႈပုၼ်ႉၼႆႉ ၵဵဝ်ႇၵပ်းၸဝ်ႈၾႃႉမွၵ်ႇမႆႇ မႃးတႄႇတင်ႈဝႆႉၶႃႈၼႃႇ မႃးတႄႇဝႆႉ ၼႃႈပုၼ်ႉၼၼ်ႉ ၸဝ်ႈၾႃႉမိူင်းၼၢႆးၶႃႈ ၸဝ်ႈၾႃႉမိူင်းၼၢႆး။ ၼႅမ်ၼႃႈၸဝ်ႈၾႃႉမိူင်းပၼ်ႇၼႆႉ မႃးတႄႇတင်ႈဝႆႉ။ ပေႃးထိုင် ပေႃးဝႃႈလိူၼ်မႂ်ႇ 8 ၶမ်ႈ တေႃႇထိုင်လိူၼ်မူၼ်းၼႆႉ ပေႃးဝႃႈဝၼ်းၽိတ်ႈလိူၼ်မူၼ်း သမ်ႉ ပိူၼ်ႈႁဵတ်းၼႆၼၼ်ႉၼႃႇ ပိူၼ်ႈလွင်းသွမ်းလိပ်းၵၼ်ၼႆႉ ပေႃးဝႃႈၼႂ်းလိူၼ်မူၼ်း သမ်ႉလုၵ်ႉတၢင်ႇသွမ်းတေႃႇ ယဝ်ႉၵေႃႈ ပွၵ်ႈႁိူၼ်း ႁိူၼ်းၽႂ်ၽႂ်မၼ်းမၼ်း ႁဵတ်းၼၼ်ႉၼႃႇ။ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈၵေႃႈ ယၢမ်ႈမႃးတၢင်ႇယွတ်ႈထၢတ်ႈလူင်ပၼ်ယူႇၶႃႈဢေႃႈ။ ထီးၵွင်းမူးႁဝ်းၶႃႈၼႆႉ တၢင်ႇမႃးလၢႆပွၵ်ႈယဝ်ႉၶႃႈ။ ဢေႃႈ ၸဵမ်မိူဝ်ႈတၢင်ႇမႃးတႄႉ ထီးၼႆႉ ပႆႇလႆႈပုတ်ႈလႆႈပွၵ်ႈၶႃႈ။ ဢၼ်လႆႈပုတ်ႈတႄႉ မီးတီႈၸဵင်ႇၽူးၼၼ်ႉၼႃႇ ဢၼ်မိူဝ်ႈပုတ်ႈပွၵ်ႈၵမ်းတၢင်းတႄႉ ၸဝ်ႈၾႃႉၶုၼ်လူင်ၼႆႉႁႃႉ ၸဝ်ႈၾႃႉမွၵ်ႇမႆႇ မႃးတၢင်ႇပၼ်ႁၼ်ႉၼႃႇ။ ထႅင်ႈပွၵ်ႈၵမ်းထီႉသွင် ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ မႃးတၢင်ႇပၼ်ႁႃႉ။ တီႈဝတ်ႉမႆႉၵႅင်းမူၼ်း လႆႈပိုတ်ႇၽုၺ်ႇဝႆႉ ႁူင်းႁဵၼ်းသွၼ်လုၵ်ႈဢွၼ်ႇ ၸိူဝ်းဢၼ်ဢမ်ႇမီးတိုဝ်ႉတၢင်းႁဵၼ်း ႁွင်ႉဝႃႈ ႁူင်းႁဵၼ်းပရႁိတ ၼႆၶႃႈယဝ်ႉ။ မႃး ႁဝ်းၶႃႈ ၵႂႃႇထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ပရႁိတ မိူင်းၵႅင်းမူၼ်းႁဝ်းၶႃႈၼႆႉၼႆၵေႃႈ ပိူၼ်ႈတႄႇတင်ႈမႃး ပီယၢဝ်းၶၢဝ်းတၢင်းႁိုင်ယဝ်ႉၶႃႈ။ ၸဵမ်မိူဝ်ႈပီၶရိတ်ႉ 1961 ၼၼ်ႉၼႆႉ ဢၼ်ပဵၼ်ၸဝ်ႈတူၼ်ၶူးလူင် ၺႃႇၼသမ်ႇၽႃႇရ ဢၼ်ပဵၼ်ႁူဝ်ပဝ်ႈငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး မႃႇၼႃႇယၵ ပႃးထူၼ်ႈသီႇၼႆႉ ဢၼ်မီးတီႈပရႃႇၵၢတ်ႇပၢင်လူင်ၼၼ်ႉၼႆႉ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၸႃႇတိယႂ်ႇမႃးၵႃႈၼႆႉ ၶိုၼ်ႈၽွႆႈရႁၢၼ်းၵႃႈၼႆႉသေၼႆႉ မိူဝ်ႈ 1961 ၼၼ်ႉၼႆႉ မၼ်းၸဝ်ႈလႆႈႁူမ်ႈၼႂ်းၸဝ်ႈသြႃႇဝီႇရိယ ၸဝ်ႈသြႃႇမုၼိၼ်ႇတႃႇၼႆႉ ဢွၼ်ၵၼ်ႁူမ်ႈၵေႃႇသၢင်ႈတႄႇတင်ႈမႃး ၵဵပ်းလဵင်ႉဢဝ် လွၼ်ႉဢၼ်ပေႃႈမႄႈၵူၼ်းၽၢၼ် လွၼ်ႉၽၢၼ်ပေႃႈမႄႈၼႆၸိူဝ်းၼၼ်ႉၼႆႉ ၼႂ်းထုင်ႉဝၢၼ်ႈႁၢတ်ႇသေ လၢင်းၶိူဝ်းမိူင်းပၼ်ႇ ႁိမ်းႁွမ်းမွၵ်ႇမႆႇၸိူဝ်းၼႆႉၼႆႉ ဢွၼ်တၢင်းၵေႃႇသၢင်ႈၵဵပ်းလဵင်ႉလွၼ်ႉမႃး မီး 150 ၵေႃႉၶႃႈ။ ၵွပ်ႈပိူဝ်ႈၼၼ် ႁူင်းႁဵၼ်းပရႁိတၵႃႈၼႆႉၼႆႉ မၼ်းပဵၼ်တီႈဢၼ်ၵိူတ်ႇလဵင်ႉပၼ် တွၼ်ႈတႃႇၵူၼ်းၼၢင်းၼမ်တင်းလၢႆၼႆလႄႈ ၵွပ်ႈၼၼ် ႁဝ်းၶႃႈဝၢၼ်ႈမၢၵ်ႇၵႅင်းမူၼ်းၼႆႉ တေႃႈလဵဝ်ႁဝ်းၶႃႈမီးလင်ႁိူၼ်းတွၼ်ႈတႃႇပႅတ်ႇလင်ၵူၺ်းၼႆႉ ၼႂ်းၵႃႈလင်ႁိူၼ်းပႅတ်ႇလင်ၼၼ်ႉၼႆႉ လွၼ်ႉသမ်ႉမီးတင်းၼမ်တင်းလၢႆလႄႈ ပိုင်ႈဢႃးၵူဝ်းပီႈၼွင်ႉၸီႇသမ် တီႈၵႆတင်းမူတ်းတင်းသဵင်ႈ ယၢမ်းလဵဝ်တႄႉၵေႃႈ ၶႂ်ႈမီးၶေႃႈၵႂၢမ်းတိုၵ်းသူၼ်းပၼ်ဝႃႈ ပီႈၼွင်ႉတီႈသမ်တီႈၵႆတင်းမူတ်းတင်းသဵင်ႈ သင်ၸိူဝ်ႉဝႃႈ ၶႂ်ႈဢဝ်လုၵ်ႈဢွၼ်ႇမႃးယူႇႁိုဝ်လႄႈသင် ဢမ်ႇၼၼ် ၶႂ်ႈမႃးႁူမ်ႈလူႇႁူမ်ႈတၢၼ်း ၶႂ်ႈမႃးၸွႆႈမႃးထႅမ် တွၼ်ႈတႃႇၵၢၼ်ၽႃႇသႃႇသႃႇသၼႃႇၸိူဝ်ႉၶိူဝ်း ဝၢၼ်ႈမိူင်းႁဝ်း ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇၸိူဝ်းၼၼ်ႉၼႆႉ ႁဝ်းၶႃႈ မီးလွင်ႈတၢင်းပႂ်ႉႁပ်ႉတွၼ်ႈသူသေလႄႈ ၵပ်းသိုပ်ႇမႃးလႆႈတီႈမၢႆၽူင်း 0949387947 ၼႆႉ ႁဝ်းၶႃႈပႂ်ႉၸူမ်းႁပ်ႉတွၼ်ႈယူႇတီႈၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ သြႃႇၶႃႈ။ သင်ၸိူဝ်ႉဝႃႈ မုင်ႈႁၼ်ထိုင် ဢၼႃႇၵၢတ်ႈမိူဝ်းၼႃႈၶွင်ၶဝ်ၸိူဝ်းၼႆႉၼႆၸိုင်ၼႆႉ မႃးၸွႆႈထႅမ် ပၼ်တၢင်းႁၼ်ထိုင်ၵေႃႈလီ ပၼ်တၢင်းၸွႆႈထႅမ် ၸိူင်ႉၸိူဝ်ႉတၢင်ႇပိူင်ၵေႃႈလီ ဢမ်ႇၼၼ် ပေႃးလႆႈဝႃႈ ပေႃးလႆႈမႃးတီႈဝဵင်းလၢင်းၶိူဝ်းၼႆၵေႃႈ မႃးႁူပ်ႉထူပ်း မႃးတူၺ်းလူလုၵ်ႈဢွၼ်ႇၼႆၵေႃႈ ၼၼ်ႉၵေႃႈပဵၼ်တီႈပဵင်းပေႃးၸႂ်ၶွင်လုၵ်ႈဢွၼ်ႇၶဝ် တင်းမူတ်းတင်းသဵင်ႈယဝ်ႉ။ မႂ်ႇသုင် လုၵ်ႈႁဵၼ်းတင်းမူတ်းတင်းသဵင်ႈ။ မိူဝ်ႈၼႆႉ ႁဝ်းၵေႃႈလႆႈမႃးယဵမ်ႈ မႃးလႄႇမႃးလၢဝ်းၼႃႇ၊ ႁဝ်းတေမႃးထၢမ်တူၺ်းဝႃႈ ပဵၼ်ၸိူင်ႉႁိုဝ်ၽွင်ႈ ယူႇတီႈၼႆႈ ၸွင်ႇမၼ်းမူၼ်ႈယူႇႁႃႉၼႆ ထၢမ်ၵေႃႉၼႆႉ ဢွၼ်တၢင်းသုတ်းၼႃႇ။ ၸိုဝ်ႈသင်ၶႃႈ။ ၼၢင်းၶမ်းလူႇၶႃႈ။ ၶမ်းလူႇ ၶမ်းလူႇၼႆႉ မႃးယူႇတီႈၼႆႈ လၢႆပီယဝ်ႉ။ တႄႇမိူဝ်ႈၵေႃႉလဵၵ်ႉလဵၵ်ႉပုၼ်ႉၶႃႈ။ လၢဝ်ငိုၼ်းၶႃႈ။ ၼၢင်းလၢဝ်ငိုၼ်း လၢဝ်ငိုၼ်းၼႆႉ မႃးယူႇတီႈၼႆႈ လၢႆပီယဝ်ႉ။ 4 ပီယဝ်ႉၶႃႈ။ 4 ပီ မိူဝ်ႈလဵဝ်ႁဵၼ်းၸၼ်ႉလႂ်။ ၸၼ်ႉ 5 ၶႃႈ။ ၸၼ်ႉ 5 ၼႆႉ ႁဝ်းယဝ်ႉၵႂႃႇၼႆႉ ၶႂ်ႈႁဵတ်းၵၢၼ်သင်။ ပဵၼ်ၶူးသွၼ်ၶႃႈ။ ၶႂ်ႈပဵၼ်ၶူးသွၼ်ၼေႃႈ။ ဢေႃႈ လီယဝ်ႉ။ ၼႆႉ လူဝ်ႇၸိုဝ်ႈသင်ၶႃႈ။ ၸိုဝ်ႈၸဝ်ႈလႅင်းမိူင်းၶႃႈ။ ၸဝ်ႈလႅင်းမိူင်း ၸဝ်ႈလႅင်းမိူင်းၼႆႉ ဢႃႇယုလၢႆၶူပ်ႇဢႃႉ။ 11 ၶႃႈ။ 11 ၼႆႉ ႁဵၼ်းၸၼ်ႉလႂ်။ ၸၼ်ႉ 6 ၶႃႈ။ ၸၼ်ႉ 6 ၼေႃႈ။ ၵမ်းၼႆႉ ပေႃးဝႃႈ ၼႂ်းၵၢင်ၸႂ် ၼႂ်းဢူၵ်းၼႂ်းၸႂ်ၼႆႉ ၶႂ်ႈပဵၼ်သင် ပေႃးယႂ်ႇမႃး။ တွၵ်ႉတႃႇ။ တွၵ်ႉတႃႇၼေႃႈ။ ၵႄႈပၼ်ၼႆႉ ဢေႃႈ မႂ်ႇသုင်ၼႃႇ မႂ်ႇသုင်ၵူႈၵေႃႉ တင်းမူတ်းတင်းသဵင်ႈ။ သုင်ၶႃႈ။ ယူႇလီၵိၼ်ဝၢၼ် ယဝ်ႉၵေႃႈ ႁဵတ်းၵၢၼ်ၵႆႉၵႆႉ ႁဵတ်းၵၢၼ်ၼႆႉ ႁဵတ်းၵၢၼ်ၸဝ်ႈၸဝ်ႈသြႃႇ။ လွႆၼုၼ်း ဢၼ်မီးတီႈဝၢၼ်ႈၼမ်ႉသၢႆး မီးထၢတ်ႈၵွင်းမူးၵဝ်ႇၵႄႇ ၸဵမ်မိူဝ်ႈဢွၼ်ဢၼ်ၼိုင်ႈၶႃႈဢေႃႈ။ ၸဝ်ႈမျၢတ်ႈသိၼ်ႁိူင်းႁဝ်းၶႃႈၵေႃႈ ယၢမ်ႈမႃးတၢင်ႇယွတ်ႈတၢင်ႇထီးပၼ်ၼႆၶႃႈဢေႃႈ။ ယူႇတီႈၼိူဝ်လွႆၼုၼ်းၼၼ်ႉသေ မုင်ႈလူင်းမႃးပေႃးၼႆၸိုင် တေလႆႈႁၼ်ထုင်ႉၵႂၢင်ႈယႂ်ႇ သီႇဢိူင်ႇပွတ်းတႂ်ႈဝဵင်းတင်းသဵင်ႈယူႇၶႃႈဢေႃႈ။ ၵွင်းမူး ပဵၼ်ၵွင်းမူးၵူင်ၼႃႇ။ ၵူႈပွၵ်ႈၼႂ်းၵွင်းမူးၵူင်ၼႆႉ တေမီးႁုၼ်ႇႁၢင်ႈၽြႃးပဵၼ်ၸဝ်ႈ သူလဵၵ်ႉလဵၵ်ႉ ၼပ်ႉမိုၼ်ႇသူၶႃႈ။ ၵေႃႈယဝ်ႉတႄႉ မၼ်းၶိုၼ်းသူၶႃႈ ၸဝ်ႈၽြႃး ႁုၼ်ႇႁၢင်ႈၽြႃးလဵၵ်ႉလဵၵ်ႉၼၼ်ႉၼႃႇ မၼ်းႁၢႆပႅတ်ႈမူတ်းယဝ်ႉၼႃႇ။ တီႈသီႇဢိူင်ႇပွတ်းတႂ်ႈဝဵင်းၼႆႉ တေမီးႁူင်းႁဵၼ်းသွၼ်ပရိယတ်ႉတိသွင်တီႈ ပဵၼ်တီႈဝတ်ႉမႆႉဢုၼ်ႇလဝ်း လႄႈ ဝတ်ႉၵွင်းမူးၼႃးၵူင်း ၼႆၶႃႈယဝ်ႉ။ ဢေႃႈ ပီတႄႇတင်ႈ တိုၵ်းသွၼ်လိၵ်ႈတႄႉၵေႃႈ တႄႇမိူဝ်ႈပီ 2000 မႃးၶႃႈ ထိုင်ယၢမ်းလဵဝ် သွၼ်ႁဵတ်းၼၼ် ၵူႈပီ ၵူႈပီ။ မိူဝ်ႈလဵဝ်တႄႉ လုၵ်ႈႁဵၼ်း မီးယူႇ 70 ပၢႆၶႃႈ။ သွၼ် ၸၼ်ႉမူႇလ ၸၼ်ႉပထမ တုတိယ တတိယ ၸတုတ်ႉထ မီးႁႃႈၸၼ်ႉႁဵတ်းၼၼ်။ ပေႃးသွၼ်ယဝ်ႉ ဢမ်ႇသူင်ႇၵႂႃႇႁဵၼ်းတီႈလႂ်ထႅင်ႈၶႃႈ။ မိူဝ်ႈလဵဝ် ဢၼ်ၵႂႃႇႁဵၼ်းယူႇ မီးတီႈတႃႈၵုင်ႈ မီးတီႈမၼ်းတလေး ၵႂႃႇၶိုၼ်ႈၸၼ်ႉၸွမ်တီႈတႃႈၵုင်ႈ ႁဵတ်းၼၼ်ၵေႃႈမီးၶႃႈ။ ဢမ်ႇထႅင်ႈ ပိူဝ်ႈဝၼ်းတိတ်ႉတႄႉ တေမီးႁူင်းႁဵၼ်းထမ်ႇမၼႆႉ ႁဵတ်းၼၼ်ၶႃႈ။ ပေႃးၶၢဝ်းမႆႈႁမ်ႉ တေမီးၵူႈဝၼ်း ၵူႈဝၼ်းႁမ်ႉ ၼၼ်ႉၵေႃႈ ပဵၼ်ႁူင်းႁဵၼ်းထမ်ႇမၵေႃႈၶႃႈ။ ပွတ်းထုင်ႉဝၢၼ်ႈႁၢတ်ႇၼႆႉ မီးႁူင်းႁဵၼ်းထမ်ႇမ တီႈပွင်းမီး 22 တီႈၶႃႈ။ ၼႂ်းဝဵင်းႁမ်ႉ မီးယူႇ 12 ပွတ်းၼိူဝ်ၵေႃႈ မီးၵူႈဝၢၼ်ႈ ၵူႈဝၢၼ်ႈႁဵတ်းၼၼ်ၶႃႈ။ ပွတ်းၼိူဝ်လၢင်းၶိူဝ်းၶႃႈၼႃႇ တင်းသၢမ်ဢိူင်ႇ တင်းသဵင်ႈလႆႈမႃးႁူမ်ႈၵၼ် လုၵ်ႈႁဵၼ်းမီး 3000 ပၢႆ။ တီႈၵဵင်းတုင် တေမီးဝႆႉ ဝတ်ႉမွၵ်ႇမႆႇ လႄႈ ဝတ်ႉမိူင်းၼၢႆး၊ လၢင်းၶိူဝ်းသမ်ႉ တေမီးဝႆႉ ဝတ်ႉၵဵင်းတုင် ၼႆၶႃႈဢေႃႈ။ ၵူၼ်းၸၢဝ်းၶိူဝ်းတႆး ယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထမႃး ၼပ်ႉဢၢၼ်ႇႁဵင်ပီ။ ပေႃးမႃးတူၺ်း မိူဝ်ႈပၢၼ်ၸဝ်ႈၾႃႉႁဝ်းၶဝ်ၸဝ်ႈ ဢဝ်သႃႇသၼႃႇၶဝ်ႈႁႃၵၼ် ၸိူင်ႉၼင်ႇ ၸဝ်ႈၾႃႉမိူင်းၼၢႆး လႄႈ ၸဝ်ႈၾႃႉမွၵ်ႇမႆႇ ၵႂႃႇၵေႃႇသၢင်ႈဝတ်ႉဝႆႉ တီႈၵဵင်းတုင် ဢၼ်ႁွင်ႉၸိုဝ်ႈဝႃႈ ဝတ်ႉမိူင်းၼၢႆး လႄႈ ဝတ်ႉမွၵ်ႇမႆႇ ၼႆၶႃႈဢေႃႈ။ ၸႄႈဝဵင်းလၢင်းၶိူဝ်းသမ်ႉ တေမီးဝႆႉ ဝတ်ႉၵဵင်းတုင် ၼႆၶႃႈဢေႃႈ။ ဝႆႈသႃယူႇၶႃႈ ၸဝ်ႈၶူး၊ ဝတ်ႉၵဵင်းတုင်ၼႆႉ မီးပိုၼ်းမႃး ၸဵမ်မိူဝ်ႈလႂ်ၶႃႈ ၸဝ်ႈၶူး။ မီးၸဝ်ႈတူႉပႃႇပၢင်ႇၼိုင်ႈၼႆႉ မၼ်းၸဝ်ႈယူႇၸႃႇတိ တီႈဝၢၼ်ႈဝဵင်းၵဵင်းတုင်ၼၼ်ႉယဝ်ႉ လႄႈ မႃးႁဵတ်းၵၢၼ်ၽႃႇဝၼႃႇ ၵမ်ႇမထၢၼ်းတြႃး တီႈပႃႇႁဵဝ်ႈၼႆႉၼႆ ၵမ်းၼႆႉသမ်ႉ တၵႃႇၶဝ် ၼႂ်းဝၢၼ်ႈလူင်ဝၢၼ်ႈႁၢတ်ႇၼႆႉၼႆၵေႃႈ ဢွၼ်ၵၼ်မႃးႁဵတ်းပၼ်ၵျွင်းသၢင်ႇၶၢမ်းမၼ်းၸဝ်ႈသေယဝ်ႉလႄႈ ယူႇသဝ်းမႃးၼႆ ၵမ်းၼႆႉ ပေႃးဝႃႈႁိုင်ႁိုင်မႃးၼႆ တၵႃႇၶဝ် ၼႂ်းဝၢၼ်ႈၼႆႉၵေႃႈ ဢွၼ်ၵၼ်ႁဵတ်းသၢင်ႈတႄႇတင်ႈၵျွင်းမႃး။ မိူဝ်ႈၵူႈပွၵ်ႈၵၼ် ၸဝ်ႈသိင်ႇႁိူင်းမႃးႁၼ်ယဝ်ႉ မႃးလၢတ်ႈၼႄ ၼႆႉလီၵုမ်း ၼႆႉလီမႄး ၼႆႉလီမႄးၼႆ ၸဝ်ႈသိင်ႇႁိူင်းမႃးလၢတ်ႈပၼ်ၼႆ ဢွၼ်ၵၼ်ႁဵတ်းၼႆႁႃႉ။ ၵွင်းမူးဢၼ်လဵဝ်ၼႆႉ ဢၼ်ယွင်ႈယွင်ႈယႂ်ႇၼၼ်ႉ ပဵၼ်ၵူႈပွၵ်ႈ မိူဝ်ႈလဵဝ် ဢၼ်လဵဝ်ၼႆႉ ဢၼ်ၵူႈပွၵ်ႈ ပၢၼ်မႃး ပၢၼ်ၵဝ်ႇၵူႈပွၵ်ႈ ဢၼ်လဵဝ် ဢၼ်ၵဝ်ႇၵဝ်ႇၼႆႉ။ ယွၼ်ႉဝႃႈပဵၼ်တီႈဢွၵ်ႇၼမ်ႉထၢၼ်ၼႆလႄႈ ဝဵင်းၼမ်ႉထၢၼ်ဝၢၼ်ၼႆၵေႃႈ ပဵၼ်ၸိုဝ်ႈႁဵၵ်ႈႁွင်ႉတၢင်လၢင်းၶိူဝ်းၸိုဝ်ႈၼိုင်ႈၶႃႈဢေႃႈ။ မႃးသႂ်ႇမေႃႈ ထတ်းသႂ်ႇမေႃႈၶႃႈၼႃႇ။ ပေႃးထတ်းသႂ်ႇမေႃႈၵေႃႈ ပိူင်မၼ်းလိူတ်ႇမႃးႁၢင်ႈမႃးၵေႃႈ ႁဝ်းၶႃႈၵေႃႈၶွၼ်ႇ ပေႃးၶွၼ်ႇဢဝ်ၼႆၵေႃႈ ႁဝ်းၶႃႈတေဝႆႉ ႁဝ်းၶႃႈတေၶႄႉ တေပဵၼ်သုပ်ႇၼႆလႄႈ ႁဝ်းဢဝ်တၵ်းတၼ်ႇဝႃႈ ႁဝ်းတေႁဵတ်းၼၼ်ႉၼႃႇ။ ယဝ်ႉၵေႃႈ ၸင်ႇၵွႆႈၶႄႉမႃး ႁႂ်ႈၸင်ႇၵွႆႈၶူၼ်းၶူၼ်း ပိူင်မိူၼ်သေ ၸမ်တေလႆႈယဝ်ႉၼႆၵေႃႈ ယွင်ႈမေႃႈလူင်းမႃးၶျႃႉဝႆႉ။ ယဝ်ႉၵေႃႈ ႁဝ်းၶႃႈၵေႃႈ ၶူၼ်းၶူၼ်း တီႈတေႃႇႁိုင်ၶႄႉ ပေႃးၶႄႉယဝ်ႉၵေႃႈ ႁဝ်းၶႃႈပႅပ်ႈယဝ်ႉၼၼ်ႉၶႃႈၼႃႇ။ ၼၼ်ႉ မေႃႈၼမ်ႉၵၢၵ်ႇၶႃႈၼႃႇ ဢၼ်ၼၼ်ႉ။ ဢေႃႈ ၼၼ်ႉ ႁေၵေႃႈ တင်းမႆႉ ဢၼ်ပွတ်းသေ ၵေႃႈ တင်းမိၼ်ႁေၵေႃႈ ဢဝ်မႃးႁဵတ်းပဵၼ်ၵွၼ်ႈၶႃႈၼႃႇ ပႅပ်ႈႁႂ်ႈၼၼ်ႉၼႃႇ။ ဢၼ်ၼႆႉ မၼ်းႁဵတ်းၶိုၼ်း ႁဵတ်းၵႃႈလၢတ်ႈထႅင်ႈ။ ဢေႃႈ ၼၼ်ႉၼႃႇၼႃႇ။ ဢေႃႈ ၼၼ်ႉၵေႃႈ ႁဵတ်းၶၢႆလႆႈၼေႃႈ။ လႆႈဢေႃႈ ၼၼ်ႉ။ မၼ်းပဵၼ်သင်မၼ်းၼႆႉ။ ႁဵတ်းၵႃႈလၢတ်ႈထႅင်ႈၼႃႇ မၼ်းပဵၼ်ၵၢပ်ႇၶႃႈၼႃႇ ၼႆႉပဵၼ်ၵၢပ်ႇ ဢေႃႈ ၵၢပ်ႇ ၵၢပ်ႇၼၼ်ႉ ဢၼ်ၼၼ်ႉ ယွၼ်ႇလူင်းၶႃႈၼႆႉ။ ပွႆႇ ၶႂ်ႈပေႃႉၶႃႈၼႃႇ။ ဢၼ်ၼႆႉ တေဢွၵ်ႇ ဢေႃႈ ၼႆႉတေဢွၵ်ႇၼမ်ႉၶႃႈၼႃႇ ၼိဝ်ႉထၢၼ်ႇ မၼ်းထိုဝ်တၢင်းၼႂ်းႁႂ်ႈၼႆၼၼ်ႉ။ ဢေႃႈ မၼ်းထိုဝ်ၼႂ်းၼမ်ႉယွတ်ႇ။ ဢၼ်ၼႆႉ မၼ်းဢွၵ်ႇဢၼ်ၼႆႉ ဢၼ်ၼႆႉ ဢဝ်လူင်းၵိၼ်ၼႃႇ ၼမ်ႉ။ ဢေႃႈ ဢဝ်မႃးႁဵတ်းၽၵ်းၵိၼ်ၼႃႇ။ ဢေႃႈ ႁဵတ်းၽၵ်းဢေႃႈ ဢဝ်ၵၢပ်ႇမႃးႁဵတ်းၵိၼ်ၼႃႇၼႃႇ။ ဝႃႈၵေႃႈ ႁမ်ႉဢဝ်ၵႂႃႇႁဵတ်းၼၼ်ႉၼေႃႈ တီႈမုင်းၶႃးလႆႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ ၼၼ်ႉ ဢၼ်မုင်းဝႆႉၼၼ်ႉ ပဵၼ်ဝၢႆးၶႃႈၼႃႇ။ ႁႅင်ႈမႃးၼႆႉ ႁဝ်းၶႃႈတေဢဝ် ၸင်ႇၵွႆႈၽႃႇႁႄႉ ၸင်ႇၵွႆႈဢဝ်မႃးသူၼ်းသၼ်ႇၼႃႇ မွင်းၵေႃႇမွင်းႁႄႉၼႃႇၼႃႇ။ ဢေႃႈ တေလႆႈဢဝ် ဢေႃႈ ၵၢပ်ႇၶွင်မၼ်းလၢႆလၢႆပႅတ်ႈၼေႃႈ။ ႁဵတ်းလိူၼ်လႂ်ထိုင်လိူၼ်လႂ်ၶႃႈပႃႈ။ ၵူႈပီတႄႉ ႁဝ်းၸႃႉလိူၼ် 3 မိူဝ်ႈလုၵ်ႈဢိူၺ်း ၸႃႉလိူၼ် 3 လိူၼ် 3 ၵႂႃႇတေႃႇလိူၼ် 4 ပိုၵ်းၶဝ်ႈၼႂ်း ဢၼ်လိူၼ် 6 ဢဝ်ၼႆၵေႃႈ မၼ်းၶႂ်ႈဝၢႆးဢဝ်ၼႃႇ မၼ်းႁူင်လႆႈဢႃႈ။ ၼမ်ႉဢွႆႈၵေႃႈ ဢွၵ်ႇတီႈလၢင်းၶိူဝ်းႁဝ်းၶႃႈဢေႃႈ။ ဢိတ်ႇဢဝ်ႁဵတ်းၶႅပ်းသေ ဢဝ်ၵႂႃႇၶဝ်ႈတၢင်းတိုဝ်း လၢႆလၢႆၸိူဝ်းသေဢမ်ႇၵႃး ဢဝ်ႁဵတ်းပဵၼ်ၼမ်ႉဢွႆႈထူဝ်ႇလိၼ်လႄႈ ၼမ်ႉဢွႆႈမၢၵ်ႇၶေႃလႄႈ ၶႅမ်ႉတႄႉတႄႉၶႃႈယဝ်ႉ။ ပေႃးႁွတ်ႈထိုင်ဝဵင်းလၢင်းၶိူဝ်းႁဝ်းၶႃႈယဝ်ႉၼႆၸိုင် ယႃႇလိုမ်းသိုဝ်ႉမိူဝ်းပဵၼ်ၶူဝ်းၽၢၵ်ႇၶူဝ်းတွၼ်ႈၶႃႈၼႃႈ။ ၼႂ်းၼႃႈၵၢၼ်လၢႆလၢႆဢၼ်ၼႆႉ ၵၢၼ်ႁုင်ၼမ်ႉဢွႆႈၼႆႉၵေႃႈ ပဵၼ်ၼႃႈၵၢၼ်ပီႈၼွင်ႉလၢင်းၶိူဝ်းၶဝ်ႁဵတ်းဢၼ်ၼိုင်ႈၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈလုင်း ၵၢၼ်ႁဵတ်းၼမ်ႉဢွႆႈၼႆႉ ႁဵတ်းၸိူင်ႉႁိုဝ်လၢႆလၢႆၶႃႈ။ မိူဝ်ႈၵၢင်ၼႂ်မႃး 4 မူင်း တေလႆႈလုၵ်ႉဢိတ်ႇ၊ ပေႃးဢိတ်ႇယဝ်ႉ ဢဝ်ၶိုၼ်ႈသႂ်ႇမေႃႈ၊ ၶိုၼ်ႈသႂ်ႇမေႃႈယဝ်ႉ လူင်းမႃး ပေႃးမၼ်းပဵၼ်ၶႄႈ ဢဝ်ၶိုၼ်ႈဢဝ်ၶိုၼ်ႈ ယဝ်ႉမႃးႁဵတ်းၶႅပ်း။ 1 ဝၼ်းၼႆႉ ၼမ်ႉၸၢင်ႈတေလႆႈမွၵ်ႈၵႃႈႁိုဝ်ၶႃႈ။ ပေႃးဝႃႈၶၢဝ်းတၢင်းမွၵ်ႈၼႆႉ တေလႆႈၼမ်ႉၸၢင်ႈလႆႈ 400၊ 300 400 ၼႆႉ။ ဢေႃႈၶႃႈ။ ၶႃႈ ပီႈၼွင်ႉၶဝ် ႁဝ်းႁုင်ၼမ်ႉဢွႆႈၸွမ်းၵၼ် ပဵၼ်ၵူၼ်းၸိူင်ႉၼႆၶႃႈ ပဵၼ်ႁဵတ်းၸိူင်ႉၼႆၶႃႈ။ ဢဝ်ဢႃႈ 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 တၢင်းၵိၼ်တႆးတႆးသိုဝ်ႉ တၢင်းတိုဝ်းတႆးတႆးသူင် ငိုၼ်းၶဝ်ႈထူင်တႆးဢမ်ႇဢွၵ်ႇ ၼႂ်းဝဵင်းလၢင်းၶိူဝ်းႁဝ်းၶႃႈၼႆႉ ပဵၼ်တီႈပိူၼ်ႈႁဵတ်းဢွၵ်ႇမေႃႈလိၼ်မိူင်းၼိုင်ႈၶႃႈယဝ်ႉ။ မႃးႁဝ်းၶႃႈ ၵႂႃႇတူၺ်းတီႈပိူၼ်ႈပၼ်မေႃႈၵၼ်ၶႃႈၼေႃႈ။ ဢေႃႈ ပေႃးတၵ်ႉၵေႃႈ ၶၼ်တေဢဝ်ၶွၼ်ႉပေႃႉ။ ဢၼ်လိၼ်ၼႆႉ မၼ်းၸဝ်ႈလိၼ်ၼဵဝ်မႃးႁၢင်ႈၼၼ်ႉၼေႃႈ။ ပဵၼ်မႃးၵူၺ်း။ ပိူၼ်ႈဢဝ်ၶုတ်းမႃးပၼ်ႁႅင်းၼႆႉၼေႃႈ။ ၼဵဝ်ၵဝ်ႇ တီႈႁၼ်ၼႆႉၼႃႇ တီႈၵဝ်ႇၶုတ်းၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ပိူၼ်ႈၸႂ်ႉဝၼ်းလႂ်ၵေႃႈ ဢမ်ႇႁဵတ်းလႆႈ။ ဢေႃႈ ၼႆႉလိၼ်လႅင်ၼႆႉ ၼႆႉလိၼ်မူၼ်ႇ။ ဢေႃႈ မိူၼ်ၵၼ်ႁႃႉၼႃႇ။ မိူၼ် ၶႃႈတူၺ်းမိူၼ်မူတ်းႁႃႉၼႃႇ။ မိူၼ် ဢေႃႈ ဢၼ်ၼၼ်ႉလၢႆလၢႆၵေႃႈႁဵတ်းလႆႈ ဢၼ်ၼၼ်ႉလၢႆလၢႆၵေႃႈႁဵတ်း။ ဢေႃႈ ႁဵတ်းလႆႈလၢႆ ႁဵတ်းလႆႈယူႇ မၼ်းၵေႃႈလူတ်ႇလႅတ်ႇ။ လႄႈမႃးလေႃးၵၼ်။ လႄႈမႃးလေႃးၵၼ် ဢဝ်လိၼ်သွင်မဵဝ်း။ လိၼ်လႅင် လိၼ်မူၼ်ႈ။ မႃးဝႆႉႁႂ်ႈႁႅင်ႈႁႄ ၸင်ႇၵွႆႈႁဵတ်း။ ဢေႃႈ တေဢွၼ်ၵႂႃႇတူၺ်းတီႈပိူၼ်ႈပၼ်ႇမေႃႈၼႆၶႃႈၼေႃႈ။ ဢွၼ်ႁဵတ်းမေႃႈၶႃႈ ဢွၼ်မႃးတၢင်းၼႆႉၶႃႈ မႃးသွမ်းတၢင်းၼႆႉၵေႃႈၶႃႈ။ မေႃႈၼႆႉ ပိူၼ်ႈႁဵတ်းမႃးႁိုင်ယဝ်ႉၶႃႈ။ ဢေႃႈ ႁဵတ်းမႃးတႄႇမိူဝ်ႈပၢၼ် 10 ပၢၼ်ၶႃႈၼေႃႈ။ မေႃႈတႄႉ ႁဵတ်းမႃးႁဵတ်းၼႆ ၵူႈပၢၼ် ၵူႈပၢၼ်ၵူၺ်းၶႃႈ။ ႁဵတ်းမိူၼ်ၼႆ ၵူႈပီၶႃႈၼေႃႈ။ ယဝ်ႉ မေႃႈၼႆႉ ပိူၼ်ႈတေႁဵတ်းဢွၵ်ႇလၢႆမဵဝ်းၶႃႈၼေႃႈ။ မေႃႈတႄႉ တေမီးဝႆႉလၢႆလၢႆသဵၼ်ႈၶႃႈ။ တေမီးဝႆႉ ၶႃႈ တေမီးဝႆႉလၢႆလၢႆသဵၼ်ႈၶႃႈၼေႃႈ။ ဢၼ်ၼႆႉတေႁွင်ႉဝႆႉ ဢၼ်ယႂ်ႇယႂ်ႇၼႆႉ တေႁွင်ႉဝႆႉ မေႃႈမႃႇၼႆၶႃႈၼေႃႈ။ ဢၼ်ၼႆႉတေႁွင်ႉဝႆႉ မေႃႈၼမ်ႉၵတ်ႉ၊ ဢၼ်ၼႆႉတေႁွင်ႉဝႆႉ မေႃႈသူၺ်ႇဢူဝ်း၊ ဢၼ်ၼႆႉတေႁွင်ႉဝႆႉ မေႃႈၼိုင်ႈၶႃႈၼေႃႈ။ ဢၼ်ၼႆႉတေႁွင်ႉဝႆႉ ငွႆးၼႄ။ မေႃႈၼႆႉ ၵႃႈၶၼ်ၼိုင်ႈဢၼ် တေပဵၼ်ၵၼ်ႁိုဝ်ၶႃႈၼေႃႈ။ ဢၼ်ၵႃႈၶၼ်တႄႉ ယူႇတီႈပီလႂ်ပီၼၼ်ႉတႄႉ တေဢမ်ႇမိူၼ်ၵၼ်ၶႃႈၼေႃႈ။ ပီလႂ်ပီၶႃႈၼေႃႈ။ ၼႆႉတေႁွင်ႉဝႆႉ မေႃႈၽၵ်းၶူဝ်ႈၶႃႈၼေႃႈ။ ၼႆႉတေႁွင်ႉဝႆႉ ၽႃႁူမ်ႇမၼ်းၶႃႈ။ ဢၼ်ႁူမ်ႇဝႆႉ မေႃႈၽၵ်းၶႃႈၼေႃႈ။ ၼႆႉတေႁွင်ႉဝႆႉ မေႃႈသၢင်းၸၼ်ႇၶႃႈၼေႃႈ။ ၽွင်းမိူဝ်ႈၵိၼ်တႃႇၼႆႉ တေဢဝ်လူႇၶႃႈၼေႃႈ။ ပေႃးသၢင်းၸၼ်ႇမႃးၸိူင်ႉၼၼ်ၶႃႈ။ ၼႆႉပဵၼ်ဢီႈသင်ၶႃႈၼႃႇ။ ဢေႃႈ ၼႆႉတေပဵၼ်လၢႆးတီႈပေႃႉမေႃႈႁဝ်းၶႃႈၼေႃႈ။ ၶွၼ်ႉဢၼ်တီႈပေႃႉလၢႆးမေႃႈႁဝ်းၼႃႇ တေသႂ်ႇလၢႆးပၼ်ၸိူင်ႉၼႆၶႃႈ။ ပေႃးႁႅင်ႈမႃးၼႃႇ ပေႃးထိုင်ၶဵင်ႇႁႅင်ႈမႃး တေဢဝ်လၢႆးၸိူင်ႉၼႆသေ ပေႃႉသႂ်ႇပၼ်ၼႃႇၼေႃႈ။ ၼႆႉပဵၼ်မၢၵ်ႇႁိၼ်။ ဢေႃႈ ၼႆႉတေပဵၼ်မၢၵ်ႇႁိၼ်ၼႆႉ ႁဝ်းတေဢဝ်ၶမ်ႇဝႆႉၼႂ်းႁႄႈၵေႃႈ တေဢဝ်ၶွၼ်ႉဢၼ်ၼႆႉ တေပေႃႉသႂ်ႇတၢင်းၼွၵ်ႈမၼ်းၶႃႈၼႃႇ။ မၼ်းၵေႃႈပဵၼ်လၢႆးမႃးၸိူင်ႉၼႆၶႃႈ။ ဢေႃႈၶႃႈ။ ႁဵတ်းမေႃႈၼႆႉ လႆႈသႂ်ႇၶၢဝ်းယၢမ်းႁိုင်ၵၢၼ်ႁိုဝ်ၶႃႈၼႃႇ။ ဢေႃႈ ၶၢဝ်းယၢမ်းမၼ်းတႄႉ မၢင်ႁူၺ်ႇၵေႃႈ တေမီးၵႂႃႇ မေႃ 15 ၼႆႉၵေႃႈ တေမီးၶႃႈၼေႃႈ။ ၵမ်းတီႈဢၼ်မေႃႁဵတ်းၶႃႈၼႃႇ ၵမ်းပေႃးဝႃႈ မေႃႁဵတ်းၸၢင်ႈႁဵတ်းလႅတ်းမႃးၼႆႉ တေဢမ်ႇပေႃးသႂ်ႇၶၢဝ်းယၢမ်းႁိုင်။ ပေႃးဝႃႈတိုၵ်ႉႁဵတ်းယူႇၼႆတႄႉ တေလႆႈသႂ်ႇၶၢဝ်းယၢမ်းႁိုင်ဢိတ်းၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈ။ ၼႂ်းဝၢၼ်ႈၼႆႉ ႁဵတ်းမေႃႈၵၼ်ၵူႈၶႃႈယူႇၶႃႈပီႈ။ မေႃႈၼႆႉတႄႉ ၵွပ်ႈဝႃႈ ႁဵတ်းမႃးပၢၼ် 10 ပၢၼ်ၼေႃႈ။ ဢၼ်ႁဵတ်းၵေႃႈမီးယူႇၽွင်ႈ ဢၼ်ႁဵတ်းၵေႃႈမီး ႁဵတ်းၼႆၶႃႈၼေႃႈ။ ႁဵတ်းတႄႉ ဢၼ်ႁဵတ်းတႄႉ တေပႆႁဵတ်းၵမ်ႈၼမ်ၶႃႈၼေႃႈ။ မေႃႈၼႆႉၵေႃႈ မၼ်းပဵၼ်ၵၢၼ်ႁဝ်းၼၼ်ႉၼေႃႈ။ ပဵၼ်ၵၢၼ်ၼႂ်းဝၢၼ်ႈၼႆႉၼႃႇ။ ၵမ်းမီးပၢၵ်ႇ ၵမ်းမီးၶူတ်ႇထႅင်ႈၵမ်း။ ဢဝ်မႃးလႄႈ ပီႈ ဢူႈမေႃၵေႃႈ။